ပီႈၼွင်ႉၶႃႈ မႃးဢုပ်ႇၵၼ်လွင်ႈ တေႃႇမေႃႇ တေႃႇမေႃႇၼႆႉ ၸိုဝ်ႈပွတ်းပွတ်းၵူၺ်း ႁဵတ်းႁႂ်ႈတႆးၽူင်ႉဢႅၼ်ႇပၢႆႈ မၢင်ၵေႃႉသွၵ်ႈတိၼ်မႃးဢမ်ႇတၼ်းလႆႈ။ တေႃႇမေႃႇပွင်ႇဝႃႈဢီႈသင်ဢေႃႈၼႆ တေႃႇၼႆႉ တေႃႇတူဝ်ၵဝ်ႇၼႆႉ တူဝ်ဢွၼ်တၢင်းသုတ်းၼႆႉၼႃႇ တေႃႇၼႆႉ မၼ်းပဵၼ်တူဝ်ပွတ်းၶွင် ตำรวจตรวจคนเข้าเมืองၼႆႉ တေႃႇမေႃႇၼႆႉ ပဵၼ်ဢဝ်ၼႃႇလႄႈ မိူဝ်ႈလဵဝ်ၼႆႉ ၽဵဝ်ႈမူၺ်ႉၵၢၼ်လၢင်ႉႁႅင်းၵၢၼ်ယၢၼ်မိူင်း ႁၢဝ်ႈႁၢဝ်ႈႁႅင်းႁႅင်း ၼႃႇသေပိူၼ်ႈ လမ်းပၢင်တၢႆး လမ်းၸၢတ်ႈၶၢႆးလႄႈ လမ်းၽၢၼ်း လမ်းလိပ်းဢဝ် မၢင်တီႈၼႆႉ ၵေႃႉၼိုင်ႈၵေႃႈတူၵ်းၸႂ် ၵေႃႉၼိုင်ႈၵေႃႈမႃးဝႅင်း ၵေႃႉၼိုင်ႈလႅၼ်ႈ ၵေႃႉၼိုင်ႈၵေႃႈလမ်းၼႆႉ မိူၼ်ပိူၼ်ႈလမ်းပၢင်တၢႆးၼႆႉ ဢၼ်ၼႆႉ ယူႇတီႈသႅၼ်ပၢႆး ယွၼ်ႉမီးဝႆႉၵေႃႈ ဢေႃႈသေ ႁဵတ်းသူၼ်မွၵ်ႇ ႁဵတ်းသူၼ် ဢၼ်ဝႃႈလႆႈပဵၼ်တၢင်းမႄႈၸႅမ်ႇ လႄႈတင်းပုင်ႇယႅင်း ၵဵင်းမႆႇ ပီႈၼွင်ႉတႆးႁဝ်း ယၢမ်းလဵဝ်ၼႆႉ တေလႆႈဝႃႈ ၺႃးၸဝ်ႈၼႃႈတီႈဝၢၼ်ႈမိူင်းၼၼ်ႉၵေႃႈ တေႃႇမေႃႇၶဝ် ၽဵဝ်ႈမူၺ်ႉၵၢတ်ႇလၢင်ႉ ၶဝ်လၢတ်ႈဝႃႈ မၢင်ၸိူဝ်းၵေႃႈဢမ်ႇမီးဝႃႈ မၢင်ၸိူဝ်းၵေႃႈႁဵတ်းၵၢၼ်ၽိတ်းတီႈမၼ်းဢဝ်ဝႆႉ ဢၼ်ၺႃးၼမ်ပူၼ်ႉတီႈလႄႈပူၼ်ႉလႅၼ်ၼၼ်ႉၼႆႉ လွင်ႈဝႃႈ တႆးဢမ်ႇမီးသုၼ်ႇ တေလႆႈပဵၼ်ပေႃႈလဵင်ႉ ၼၢႆးၸၢၵ်ႈ မၢင်ၵေႃႉၵႂႃႇၶၢတ်ႈသူၼ်ပိူၼ်ႈသေလႄႈ ၽုၵ်ႇၽၵ်း ဢၼ်လၵ်းဢၼ်လႅတ်း ဢၼ်ယၢမ်ႈႁဵတ်းမွၵ်ႇဢွင်ႇၵိၼ်မႃးလၢႆပီၸိူဝ်းၼၼ်ႉ ၶဝ်ၵေႃႈၵႂႃႇၶၢတ်ႈသူၼ်ပေႃႈလဵင်ႉသေလႄႈႁဵတ်း သိုပ်ႇသေၼၼ်ႉမႃး ၵူၼ်းဢၼ်ႁဵတ်းတႄႉလႆႈငိုၼ်းၼမ် ၵူၺ်းၵႃႈပီၼႆႉတႄႉလႆႈသဵင်ႈၼမ်လႄႈလႆႈၸၢႆႇၼမ်ဝႆႉ ႁႅင်းလႃႇလႄႈ မိူဝ်ႈတေႃႇမေႃႇၶဝ်ၶဝ်ႈၵႂႃႇၼႂ်းသူၼ်ၽၵ်းၸိူဝ်းၼၼ်ႉ ထၢမ်ဝႃႈ ၽႂ်ပဵၼ်ပေႃႈလဵင်ႉ ၽႂ်ဢမ်ႇၸႂ်ႈပေႃႈလဵင်ႉ ၽႂ်ဢမ်ႇၸႂ်ႈလုၵ်ႈလဵင်ႉ ႁဝ်းဢဝ်မိုဝ်းဢဝ်ဝၼ်းၵၼ်ၵႃႈၼၼ်ႉၵူၺ်းၼႆ တေႃႇမေႃႇၵေႃႈဢမ်ႇယူႇ။ ထၢင်ႇဝႃႈ ထၢမ်ဝႃႈ ၸဝ်ႈသူၼ်ပဵၼ်ႁႅင်းၵေႃႉၼိုင်ႈ ဢၼ်မႃးၶၢတ်ႈပဵၼ်ႁႅင်းၵေႃႉၼိုင်ႈ ၸိူဝ်းၼႆႉ တေႃႇမေႃႇၵေႃႈလၢတ်ႈဝႃႈ ၽိတ်းမၢႆမီႈၸိုင်ႈမိူင်း ႁႅင်းၵၢၼ်ယၢၼ်မိူင်း ဢမ်ႇမီးသုၼ်ႇလႄႈ ပဵၼ်ပေႃႈလဵင်ႉ ပဵၼ်ၼၢႆးၸၢင်ႈ ယဝ်ႉၵေႃႈႁဵတ်းႁင်းၵူၺ်းၸိူင်ႉၼၼ်။ ဢၼ်ၼႆႉၵေႃႈ ၺႃးပรับ ၺႃးမႆ တင်းၼမ်လႄႈတင်းလၢႆဢဝ်ဝႆႉ။ ဝၼ်းမိူဝ်ႈၼႆႉ တႆးယူႇတီႈလႂ် ပိူၼ်ႈၵေႃႈလမ်းၸွၵ်းလမ်းၺွၵ်း ယူႇတၢင်းမႄႈၸႅမ်ႇ မႄႈၸႅမ်ႇၼႆႉ ၵူတ်ႇထတ်းယဝ်ႉၵေႃႈ ၸႅတ်ႈႁၢဝ်ႈႁႅင်း မိူၼ်ၼင်ႇပုင်ႇယႅင်း ၵဵင်းမႆႇၸိူဝ်းၼႆႉၵေႃႈ ပေႇၸႂ်မၼ်းယဝ်ႉ ပီႈၼွင်ႉတင်းလၢႆ။ ဢၼ်ၼႆႉၵေႃႈ လႆႈမီးသဵင်ငူၺ်းၵေႃႉသေ ဢၼ်ယူႇတီႈၼၼ်ႈ မၢင်ပွတ်းမၢင်တွၼ်ႈ ၵူၺ်းၵႃႈ တေဢမ်ႇၽုၺ်ႇပၼ်သဵင် ၵူဝ်မၼ်းတုမ်ႉတိူဝ်ႉၵၼ်။ ႁၼ်ယဝ်ႉဝႃႈ တႆးႁဝ်းၶႃႈၼႆႉ ၵိၼ်ဝႆႉ တႆးၸိူဝ်းဢၼ်ဝူၼ်ႉဝႃႈ ၵႂႃႇမိူင်းထႆးဢိူဝ်ႈ ယူႇမိူင်းထႆးဢိူဝ်ႈ ဢၼ်ဝႃႈ တိုၵ်ႉတေႁၢင်ႈႁႅၼ်းသေ ၶဝ်ႈမႃးၸိူဝ်းၼႆႉ ၸၢင်ႈမီးလွင်ႈဝူၼ်ႉၽိတ်းဢဝ်ဝႆႉ။ မိူဝ်ႈလဵဝ် တီႈမိူင်းထႆးၼၼ်ႉ မၼ်းသုၵ်ႉသၵ်ႉဝႆႉ လၢႆၸိူဝ်ႉလၢႆမဵဝ်း။ ပီႈၼွင်ႉတင်းလၢႆ ယႃႇႁိပ်ႈၶဝ်ႈမႃး ၵူဝ်လႆႈၺႃးတေႃႇမေႃႇၶဝ် လမ်းလူၺ်းလႄႈလမ်းလိပ်း ဢၼ်ၺွပ်းသေလႄႈ တေႃႉထွၵ်ႇၼႄၸၢပ်ႈတႄႉ ယူႇတီႈဢၼ်ၼႆႉ သုၼ်ႇတူဝ်ၵေႃႈ ပႆႇလႆႈႁၼ်ၼင်ႇၵဝ်ႇ။ ၵူၺ်းၵႃႈ ဢၼ်ၺွပ်းသေ ဢမ်ႇတၼ်းထိုင်ႁူင်းၽၵ်း ပွႆႇၶိုၼ်းၸိူဝ်းၼႆႉၵေႃႈမီး ဢမ်ႇႁူႉဝႃႈလွၵ်း ဢမ်ႇႁူႉဝႃႈလၢႆးလႂ် ၸိူင်ႉႁိုဝ် ၵူၺ်းၵႃႈ ႁႅင်းၵၢၼ်ၼႆႉ ပွင်ႇၸႂ် မီးၼမ်ထူၼ်ႈ ဝႅင်းဢဝ်ပဵၼ်တီႈ ပဵၼ်တီႈၼႆႉ မိူင်းႁဝ်းၼႆႉ မိူဝ်ႈၼႆႉၼိူဝ် ပေႃးလမ်းၸၢတ်ႈၶၢႆး ပၢင်တၢႆးလႄႈ ၽၢၼ်ႇၼႆႉ မၼ်းၵေႃႈလမ်းၼႂ်းသူၼ် ၸွမ်းလႅၼ်ၼႃးၸိူဝ်းၼႆႉ မၼ်းၸႃႉ ယၢင်ႇဢႃႈ မၼ်းႁူၵ်ႉဢႃႈ ၸၢတ်ႈၶၢႆး ပၢင်တၢႆး ၽၢၼ်ႇၶဝ်ယူႇဝႆႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ တေႃႇမေႃႇမိူင်းထႆး ၺွပ်းပီႈၼွင်ႉႁႅင်းၵၢၼ်တႆး မိူၼ်ၼၼ်လီလီ။ ဢၼ်ၼႆႉၵေႃႈ ၽဵဝ်ႈတႄႉၽဵဝ်ႈဝႃႈ ပီႈၼွင်ႉႁဝ်းၶႃႈ။ ပေႃးၼၼ် တွၼ်ႈၼိုင်ႈၵေႃႈ ထွမ်ႇၵၼ်တူၺ်း။ မိူၼ်ၸိူင်ႉပီႈသႅၼ်ပၢႆးဝႃႈၼႃႇ တီႈၺႃးၼႆႉ ၵူၼ်းမီးဝတ်းလႄႈ ၵေႃႈၵူၼ်းမီးဝတ်းလႄႈ ၼႆႉၶဝ်ၼႆႉ ၶဝ်ယူႇၼႂ်းဝၢၼ်ႈၼႃႇ ပၢႆးယႃႈၸုမ်းယုင်ႈၶဝ် ၼွၼ်းၼႂ်းထိူၼ်ႇဝႃႈ ၵူၼ်းမီးတႄႉတႄႉလႄႈ လွတ်ႈလႄႈ တီႈဢၼ်မီးၼၼ်ႉၼႃႇ ၵႆႉၺႃးၵိၼ်ၼႃႇ တီႈမီးတႄႉတႄႉလႄႈ ၵေႃႈယိၼ်းၶၢဝ်ႇပၼ်တဝ်ႈၼႆႉ ပၢႆးယႃႈၸုမ်းယုင်ႈၼႆႉ ၼွၼ်းၼႂ်းထိူၼ်ႇလႄႈ ၶဝ်ၼွၼ်းၸိူင်ႉၼႆလႄႈ ၶဝ်ၼွၼ်းၼႂ်းဝၢၼ်ႈၼေႃႈ ၶဝ်လွတ်ႈလႄႈ ၶဝ်လႄႈ ၵူၼ်းမီးဝတ်းလႄႈ ၵေႃႈၶဝ်မီးဝတ်းဢွၵ်ႇၼေႃႈ ၼႆႉၼႃႇ ၵေႃႈမႃးႁဵတ်းထုၵ်ႇတွင်းၵေႃႈ ၸႅတ်ႈၸႅတ်ႈမႃး ပေႃႈလဵင်ႉသူမီးလႄႈ ၵမ်းၼႆႉ ပေႃႈလဵင်ႉပဵၼ်တီႈသူၼ် ၸိုဝ်ႈသူၼ်ပဵၼ်ထႅင်ႈၵေႃႉ ၸိုဝ်ႈဝတ်ႉပဵၼ်ထႅင်ႈၵေႃႉ ၼႆဝႃႈ ၼႆႉၼႃႇ ၶဝ်မႃးႁႃၵိၼ်ၸိူင်ႉၼႆ ၵူၼ်းၵိၼ် ပီႈသႅင်ပၢႆး တီႈၶဝ်တေၵိၼ်ၵၼ်ၼႃႇ။ ဢၼ်ၼႆႉၵေႃႈ ၵေႃႉလင်တွၼ်ႈၼိုင်ႈ သဵင်ၼႆႉၵေႃႈ လီယူႇတီႈၼၼ်ႈ ၶဝ်ႁႂ်ႈၵျၢင်ႉထူၼ်ႈ ပီႈၼွင်ႉတင်းလၢႆ။ ဝၼ်းမိူဝ်ႈၼႆႉ ႁႂ်ႈၾၢင်ႉလႄႈ ႁႂ်ႈသတိၵၼ်ဢဝ်ဝႆႉဢိတ်းၼိုင်ႈဝႃႈ ตม. ၼႆႉၼႃႇ ตำรวจตรวจคนเข้าเมือง ตม. မၼ်းပဵၼ်တူဝ်ပွတ်း ဢၼ်ထႆးဝႃႈ တူဝ်ယေႃႉ ၶဝ်ႁႂ်ႈၵျၢင်ႉၼႃႇ။ ပီၼႆႉ ၵိုင်ႇၵႃႈႁႂ်ႈ တႄႉတႄႉဝႃႈဝႃႈ ၺွပ်းပဵၼ်သွႆႈ ပဵၼ်သွႆႈ ပေႃးလၢတ်ႈပိူၼ်ႈ ႁႃပႃၸူးမိူင်းတႆးဝႆႉၵေႃႈလူး။ လွင်ႈတၢင်းမီးယူႇဝႃႈ ႁဵတ်းသင်လႄႈ ထႆးၵိုင်ႇၵၢင်ႇတၢပ်ႇလႄႈ ၺွပ်းၵျၢမ်းဝႆႉလႃႇဢေႈၼႆ မိူဝ်ႈတႃႇၶဝ်ၺွပ်းလႆႈ ၶႄႇတင်းမိူင်းၵွၵ်ႇ ပႅင်းၶွၵ်ႉ ၵုင်းထဵပ်ႈၼႆ ၵူႈၵေႃႉလႆႈတွင်း ၺွပ်းလႆႈၵွင်ႈၼႂ်းၵႃး သိုပ်ႇသေၼၼ်ႉမႃးၵေႃႈ လၢမ်းၵႂႃႇဝႃႈ တေၽဵဝ်ႈမူၺ်ႉ กวาดล้างต่างด้าว တၢင်းၼိူဝ်ပၼ်ဢမိင်ႉမႃးၵႂႃႇ ပၼ်ၶေႃႈသင်ႇမႃးၵႂႃႇ။ သိုပ်ႇသေၼၼ်ႉ ၸၢႆးသူႉ ႁူႉၵေႃႈလီ ဢမ်ႇႁူႉၵေႃႈလီၼႆႉ သမ်ႉမႃးႁႅမ်ပႅတ်ႈ ၸူႉမၼ်းၼႃႇ ၾႅၼ်မၼ်း ႁႅမ်ပႅတ်ႈယဝ်ႉၼႆႉ ၼႆႉၵေႃႈ မီးလွင်ႈမီးတၢင်းသုၵ်ႉသၵ်ႉပဵၼ်ၶၢဝ်ႇဝႆႉ။ ၸၢႆးသူႉတႄႉ ဝၼ်းမိူဝ်ႈၼႆႉ ၵႂႃႇယူႇၼႂ်းၶွၵ်ႈလႄႈ ဢမ်ႇပေႃးလႆႈႁၼ်တၢင်းၼွၵ်ႈၵေႃႈလႄႈ တေႁၼ်မိူဝ်ႈလႂ်လႄႈ ဢမ်ႇႁူႉၼႃႇ။ ၵူၼ်းၼၼ်ႉၼေႃႈ ဢွၼ်ၵၼ်ဢႅၼ်ႇလႅၼ်ႈပၢႆႈလႄႈ ပၢင်တၢႆးမိူဝ်ႈလဵဝ်။ ထၢမ်ဝႃႈ ယွၼ်ႉၸၢႆးသူႉႁႃႉၼႆ မၼ်းၵေႃႈ ဢမ်ႇႁူႉပၢၵ်ႇတဵမ်ၼင်ႇၵဝ်ႇ။ ၸၢႆးသူႉဢမ်ႇႁဵတ်းၵေႃႈ ပိူၼ်ႈၵေႃႈၺွပ်းယူႇ။ ၵူၺ်းၵႃႈ ၸၢႆးသူႉၵႂႃႇသူၼ်းၾႆးပၼ်မၼ်းဢိတ်းၼိုင်ႈ ၾႆးမၼ်းၵေႃႈလုၵ်ႉႁႅင်းဢိတ်းၼိုင်ႈၵႃႈ။ ၸိူင်ႉၼႆ မၼ်းမီးမႃးၼႆ ပီႈၼွင်ႉတင်းလၢႆ တႆးယူႇတီႈလႂ်ၼႆႉ ႁႂ်ႈမေႃယူႇမေႃၵိၼ် ဢၼ်ၼႆႉ ၼင်လိၼ်ၼႆႉ ၽႅၼ်ႇလိၼ်မိူင်းထႆး ဢမ်ႇၸႂ်ႈမိူင်းတႆး။ မၢင်ၵေႃႉၼႆႉ မႃးယူႇထိုင်ဢဝ် ထၢင်ႇဝႃႈ တီႈၼႆႈၼႆႉ ပဵၼ်မိူင်းတႆးဢႃႈ၊ တီႈၼႆႈၼႆႉ မိူၼ်မိူင်းႁဝ်း မိူင်းထီႉသွင်ဢႃႈ ၼႆၵေႃႈဝႃႈ။ ၵမ်းၼႆႉ ပိူၼ်ႈၸွၵ်းပဵၼ်သွႆး ပဵၼ်သွႆးဝႆႉ။ မိူဝ်ႈၼႆႉ ပီႈၼွင်ႉၶႃႈ လႆႈငိၼ်းၵၼ် ဢၼ်တႆးၵေႃႉယူႇၼႂ်းပိုၼ်ႉတီႈသေ သူင်ႇမႃးမိူဝ်ႈၵႆႈ ဢဝ်ၶဝ်ႁႆႈၵျၢမ်းႁႃႉၼႆ ပီႈၼွင်ႉႁဝ်း ပုင်ႇယႅင်းၶဝ် ပီႈၼွင်ႉႁဝ်း မႄႈၸႅမ်ႇၶဝ် လွႆတဝ်ႇ သၼ်ပႃႇတွင်း ၸွမ်တွင်းၶဝ် ၵဵင်းမႆႇၶဝ် ၸိူဝ်းၼႆႉ ၵူႈၵေႃႉလႆႈႁူႉၵၼ်လီ။ ဝဵင်းဢဝ်ပဵၼ်တီႈ ပဵၼ်တီႈဝႆႉဢဝ်ဝၼ်းမိူဝ်ႈၼႆႉ တႆးထႆးပဵၼ်ပီႈၼွင်ႉၵၼ်ၼႆႉ မၼ်းပဵၼ်ၸိုဝ်ႈမၼ်းဝႆႉ ပဵၼ်ႁဝ်းဝူၼ်ႉဢဝ်ႁင်းၵူၺ်းဝႆႉ။ ပိူၼ်ႈဝူၼ်ႉယူႇႁႃႉဝႃႈ ႁဝ်းပဵၼ်ပီႈၼွင်ႉပိူၼ်ႈ၊ ႁဝ်းၵေႃႈမၵ်းမၼ်ႈဢဝ်ႁင်းၵူၺ်းဝႃႈ ပိူၼ်ႈပဵၼ်ပီႈၼွင်ႉႁဝ်း။ မၼ်းၵေႃႈဢမ်ႇၽိတ်းၼင်ႇၵဝ်ႇ။ ၵူၺ်းၵႃႈ ႁႂ်ႈႁဝ်းႁူႉထႅင်ႈၵမ်းၼိုင်ႈဝႃႈ ၵၢၼ်တီႈႁဝ်းယူႇမိူင်းပိူၼ်ႈၼႆႉၵေႃႈ ႁႂ်ႈမၼ်းယူႇၸွမ်းပိူင်ၵၢၼ် ဢၼ်ပိူၼ်ႈတမ်းဝၢင်းဝႆႉ။ မိူင်းထႆးၼႆႉ မၼ်းလႆႈမီး မၢႆမီးဝႆႉဝႃႈ พระราชบัญญัติ ဢမ်ႇၼၼ်ၵေႃႈ พ.ร.บ. ၼႆႉ တူဝ်ပွတ်း พระราชบัญญัติ ပိူၼ်ႈတႅမ်ႈတၢင်ႇဝႆႉတင်းမၢႆမီးႁႃႉ။ မၼ်းလႆႈမီးထႅင်ႈမီးၼိုင်ႈဝႃႈ พระราชกำหนด กำหนดให้คนต่างด้าวทำได้หรือไม่ได้ ဢၼ်ပၼ်ႁႃၶႂၢင်ႉႁဵတ်းၼၼ်ႉ ႁဵတ်းလႆႈႁႃႉ ဢမ်ႇႁဵတ်းလႆႈ မၼ်းလႆႈမီးၸိူင်ႉၼႆဢဝ်ဝႆႉ။ တႆးပဵၼ်ၸဝ်ႈၶွင်သႅင်ႇ တႆးပဵၼ်ၸဝ်ႈၶွင်သူၼ် တႆးပဵၼ်ပေႃႈလဵင်ႉ ၸိူဝ်းၼႆႉ ဢမ်ႇႁဵတ်းလႆႈႁႃႉ ၸိူဝ်းဢၼ်မီးဝႆႉမိူင်းၼႆႉ ဢၼ်ဝႃႈလီမၢၼ်ႇမႅၼ်ႈ ႁဵတ်းလႆႈ။ ၵူၺ်းၵႃႈ မၢင်ၵေႃႉပႆႇၵိုင်ႇငၢမ်ႇ ၵူၺ်းၵႃႈ မီးမႃးဢဝ်ပိၺ်ႇၺႃႇ ဢၼ်လႅတ်းသႅဝ်းသေ ၶႂ်ႈႁဵတ်းၼၢႆးၸၢင်ႈၼႆႉ မိူဝ်ႈလဵဝ်ၼႆႉ ၶဝ်ၵူတ်ႇထတ်းၸႅတ်ႈၺွပ်းလႆႈတင်းၼမ်လႄႈတင်းလၢႆ။ မိူၼ်ၼင်ႇ တၢင်းပုင်ႇယႅင်းၼႆႉ သူၼ်ၼႆႉပဵၼ်သူၼ်လုင်းသူႉၼႆႉလႄႈ ၸိုဝ်ႈမၼ်းၼႃႇ သူၼ်လုင်းသူႉ။ ၵူၺ်းၵႃႈ ဢၼ်ၵႂႃႇၶၢတ်ႈႁဵတ်းၼၼ်ႉ သူၼ်သႅၼ်ပၢႆးမိူင်းၼႆႉလႄႈ ၽူႈတႅၵ်ႈမၼ်းၵႂႃႇ ၵမ်းၼႆႉ ပိူၼ်ႈမႃးၸႅတ်ႈယဝ်ႉ ယႃႇၼႆႉ ႁဝ်းတေလၢတ်ႈဝႃႈ ႁဝ်းဢမ်ႇၸႂ်ႈပေႃႈလဵင်ႉၼႆႉ ၵူၺ်းၵႃႈ ႁဝ်းဢမ်ႇၵႂႃႇႁွင်ႉဢဝ်တႆးၵေႃႉတႆးသေႇ မႃးဢဝ်မိုဝ်းဢဝ်ပၼ်ၵၼ် ၵူၼ်းပေႃးတဵမ်သူၼ်ၼႃႇ။ ပေႃႈလဵင်ႉသူမီးလႃႈလႃႈ ႁဵတ်းၸိုဝ်ႈသူၼ်ပဵၼ်ၵေႃႉ ၵူၼ်းႁဵတ်းပဵၼ်ၵေႃႉၼႃႇ ၺႃးၵိၼ်ၶၼ်မၼ်းၼႃႇ ၵမ်းၼႆႉ မၼ်း ၶဝ်သမ်ႉမေႃၶိုင်ဝႆႉၼႄႇ ตม. ၼႆႉ မႃးထၢမ်ၽၵ်း မႃးထၢမ်မွၵ်ႇ မႃးထၢမ်ၵွၼ်ႇဝႃႈ တေပၼ်သီႇၵႃႈၼၼ်ႉ တေသိုဝ်ႉပၼ်ၵႃႈၼၼ်ႉၵႃႈၼႆႉ ၸဝ်ႈတေၶၢႆလႆႈႁႃႉ ၼႆၼၼ်ႉၼႃႇ။ ပေႃႈလဵင်ႉသူယူႇတီႈလႂ်ၼႆ ပိူၼ်ႈၵေႃႈၶဵဝ်ဢဝ်လွႆး လွႆးၸိူင်ႉၼႆ ပီႈၼွင်ႉလၢႆ။ ႁဵတ်းၼၼ်ၵေႃႈ ႁုပ်ႈမူတ်းၼႆ။ ထၢမ်ဝႃႈ ပรับเงินၵႂႃႇၵႃႈႁိုဝ်လႃႇ ၼႆၼႆႉ သႅၼ်ပၢႆးဢမ်ႇၶႂ်ႈလၢတ်ႈဢႃႈ။ ၵူၺ်းၵႃႈ ၵူၼ်းတီႈၼၼ်ႈၶဝ် ပၼ်ၶေႃႈမုၼ်းမႃးဝႃႈ ၼိုင်ႈၵေႃႉၺႃးၵႃႈႁိုဝ် ဢၼ်ၵႂႃႇၶႃႈသူၼ်မိူၼ် ႁဵတ်းပေႃႈလဵင်ႉမႄႈလဵင်ႉ။ တႆးႁဝ်းၼၼ်ႉၼႃႇၼေႃႈ မႃးၶႃႈလႄႈ ဢဝ်ပိူၼ်ႈမႃးႁဵတ်းၵၢၼ်ၼၼ်ႉၼႃႇ တေဝႃႈ ပေႃႈလဵင်ႉၵေႃႈလႆႈယူႇၶႃႈ။ ဢၼ်ၼႆႉ ၺႃးၵၢၼ်ၶိုၼ်ႈၼႆႉ ဢမ်ႇၶႂ်ႈလၢတ်ႈဢွၵ်ႇလၢႆးၵၢၼ်ၵႃႈၼၼ်ႉၵူၺ်း။ ၵူဝ်မၼ်းၵႂႃႇတုမ်ႉတိူဝ်ႉတင်း พ.ร.บ. คอมพิวเตอร์ႁႃႉ ဝႃႈမၼ်းၶဝ်ႈၵႂႃႇ ပိူၼ်ႈၼၼ်ႉတေထၢမ်ဝႃႈ သၢၵ်ႈသေႇလၵ်းထၢၼ် ၸိူင်ႉၼၼ်ၸိူင်ႉၼႆ မီးယူႇႁႃႉဢၢႆႈ တုမ်ႉတိူဝ်ႉၸိုဝ်ႈသဵင်ႁဝ်းၼႆ ပိူၼ်ႈတေဝႃႈ။ ၵူၺ်းၵႃႈ ယူႇမိူင်းထႆးၼႆႉၵေႃႈ ႁႂ်ႈမေႃယူႇမေႃၵိၼ် ၼႃႇ ပီႈၼွင်ႉတႆးၼႆႉ ဢမ်ႇမီးသင်ဢဝ်ဝႃႈ ဢၼ်ႁဝ်းလႆႈၸွႆႈၵၼ်လႆႈၼႆႉၵေႃႈ လိူဝ်သေဝႃႈ ပၼ်ၾၢင်ႉပၼ်သတိၵၼ်။ ဢၼ်တေၸွႆႈပီႈၼွင်ႉႁဝ်းလႆႈၼၼ်ႉ ယၢမ်းလဵဝ်ၼႆႉၵေႃႈ ယႃႈၸုၼ်းယုင်း တၢင်းပုင်ႇယႅင်း တၢင်းမႄႈၸႅမ်ႇၼႆႉ ဢၼ်ၶၢႆလီၼႃႇ ၸွမ်းသီႇဝဵၼ်ႇၼႃႇ ၸွမ်းသႅင်ႇလဵၵ်ႉလွၵ်ႉ မီႇၼီႇမၢတ်ႉ ဢၼ်ၶၢႆလီၼၼ်ႉ ဢီႈသင်ဢႃႈ ယႃႈၸုၼ်းယုင်း ဢဝ်ဝႆႉႁင်းလႃႈ ၵႂႃႇၼွၼ်းၼႂ်းထိူၼ်ႇၼႆႉလူး ဢဝ်ယႃႈၸုၼ်းယုင်းလူး ၸုတ်ႇၼႃႇ ယုင်းၼမ်လႄႈ ယဝ်ႉၵေႃႈ မူၵ်းၵႂႃႇၼွၼ်းၼႂ်းထိူၼ်ႇ ၸိူဝ်းၼၼ်ႉလႆႈလွတ်ႈၵႂႃႇၼႆႉ ၸိူဝ်းမီးဝႂ်ၵေႃႈ မၼ်းၵႆႉၺႃးၵိၼ်ၼႃႇ ယွၼ်ႉႁင်းလႃႈၼႆႉ ႁဵတ်းၵၢၼ်မႅၼ်ႈတီႈ ၶၢတ်ႈသူၼ် ၶၢတ်ႈႁႆႈ ၶၢတ်ႈၼႃးသေ ႁဵတ်းၸိူင်ႉၼႆ ပိူၼ်ႈမႃးၵူတ်ႇထတ်းၸႅတ်ႈတၢပ်ႈမူတ်း ပီႈၼွင်ႉတင်းလၢႆ သူၸဝ်ႈလႆႈႁူႉလီၼႆႉ မိူၼ်ၼင်ႇဝႃႈ ႁဝ်းၶႃႈၶၢတ်ႈသူၼ်ၵေႃႈလီ ၽုၵ်ႇၽၵ်းႁႃႉ ၽုၵ်ႇငွၵ်ႇႁႃႉ 6 လိူၼ်ၼိုင်ႈပွၵ်ႈႁႃႉ ႁဝ်းလႆႈၶၢႆ 1 ပီၼိုင်ႈပွၵ်ႈႁႃႉလႄႈ ထိုင်ၶၢဝ်းယၢမ်းမႃး တေလႆႈၶၢႆ လႆႈၶၢႆတႄႉ ဢမ်ႇႁူႉလႄႈ ၵႃႈၶၼ်ၼႆႉ ပဵၼ်ၸိူင်ႉႁိုဝ် ၸွင်ႇလႅဝ်လႆႈၼမ်ႉမျၢတ်ႈ။ ပီၼႆႉ ပိူၼ်ႈႁဝ်းမႃးႁိဝ်ႈၵႂႃႇ ၸွၵ်းၵႂႃႇ တင်းၼမ်လႄႈတင်းလၢႆ။ ဢၼ်ၼႆႉ ၶေႃးၶူမ်လႄႈ မွင်ႈၸႂ်။ ယူႇတီႈလႂ် ပိူၼ်ႈၵေႃႈပေႉၵိၼ်၊ ယူႇမိူင်းႁဝ်း ပိူၼ်ႈၵေႃႈဝႆႉတႆး မိူၼ်ၼင်ႇ ၾုတ်ႉပေႃးလႄႈ မၢၵ်ႇၼင် ၵဝ်ၶႂ်ႈပိတ်ႉ မႂ်းၶႂ်ႈမၢင်ၵေႃႈ ယူႇတီႈၸႂ်ၶဝ်။ မႃးမိူင်းထႆး ပိူၼ်ႈသမ်ႉဢဝ်လၵ်းပၵ်းပိူင်ဝႃႈ တေဢမ်ႇလႆႈႁဵတ်းၸိူင်ႉၼၼ် တေဢမ်ႇလႆႈႁဵတ်းၸိူင်ႉၼႆ ဝတ်ႉဢမ်ႇထုၵ်ႇတွင်ႉ ဢမ်ႇၸႂ်ႈၼၢႆးၸၢင်ႈ ႁဵတ်းၼႆသေလႄႈ ၺွပ်းၵၼ်။ ႁဝ်းဢမ်ႇၸၢင်ႈထဵင်လႄႈ ဢၼ်ၼႆႉ မၼ်းပဵၼ်ၽႅၼ်ႇလိၼ်ပိူၼ်ႈ ဝၢၼ်ႈမိူင်းပိူၼ်ႈ ႁဝ်းလႆႈၵႂႃႇထဵင်ၵေႃႈ သမ်ႉဢမ်ႇလႆႈ။ မၼ်းၸႂ်ႈမိူင်းႁဝ်းလႄႈ ပီႈၼွင်ႉတင်းလၢႆ။ မိူင်းငဝ်းလၢႆး ဢၼ်ပဵၼ်ယူႇ ယၢမ်းလဵဝ်ၼႆႉ ႁဝ်းသမ်ႉတေလႆႈႁဵတ်းႁိုဝ်လႃႇ။ ဢဝ်ၵႂၢမ်းၸဝ်ႈသိူဝ်ထႅၼ်ႈမႃးၸႂ်ႉ ႁဝ်းလူဝ်ႇမေႃပဝ်ႇမေႃသူတ်ႉ။ ပေႃးႁဝ်းဢမ်ႇမေႃပဝ်ႇပဝ်ႇသူတ်ႉသူတ်ႉၼႆ ႁဝ်းတေႁဵတ်းႁိုဝ်ယူႇလႆႈ။ လူဝ်ႇလၵ်း လူဝ်ႇလႅမ် လူဝ်ႇလႅတ်း ယူႇၼႂ်းငဝ်းလၢႆးမဵဝ်းၼႆႉ မၼ်းၸဝ်ႈၶႂ်ႈလၢတ်ႈၸိူင်ႉၼႆ။ ၵႂႃႇယူႇၼႂ်းထိူၼ်ႇၼႃႇ ပေႃးဢမ်ႇမီးဝႂ် ၵႂႃႇယူႇၼႂ်းထိူၼ်ႇၼႃႇ။ ပေႃးၶၢတ်ႈႁွင်ႈၶၢတ်ႈႁေႃ ပေႃးဢမ်ႇမီးဝႂ် ၸဝ်ႈၶွင်ႁွင်ႈ ၸဝ်ႈၶွင်ႁေႃ ပိူၼ်ႈသမ်ႉဢမ်ႇဢဝ်ၼႆ ဢမ်ႇပၼ်ၼွၼ်း။ ပိူၼ်ႈၵေႃႈၵူဝ်ယွၼ်ႉႁဝ်းလႄႈ ယွၼ်ႉႁဝ်းဢမ်ႇမီးဝႂ် တၢင်းၽိတ်းၵေႃႈ ဢမ်ႇလႆႈယူႇတီႈပိူၼ်ႈၼႃႇ။ ၼႆႉၵေႃႈမီးဝႆႉ။ ၵွပ်ႈၼႆ ၾၢၵ်ႇထိုင်ပီႈၼွင်ႉတႆးႁဝ်းၶႃႈ ဢမ်ႇၸႂ်ႈဝႃႈတီႈမႄႈၸႅမ်ႇလႄႈ ပုင်ႇယႅင်း ၵဵင်းမႆႇ ၵႃႈၼၼ်ႉၵူၺ်း ႁႂ်ႈၾၢင်ႉၵၼ် ႁႂ်ႈသတိၵၼ် ယွၼ်ႉႁဝ်းႁႃးပီႈၼွင်ႉႁၵ်ႉၵၼ်။ ငိုၼ်းႁႃယၢပ်ႇ ပေႃးပိူၼ်ႈၸွၵ်းပိူၼ်ႈယွၵ်းလႆႈမႃးၼႆ ပိူၼ်ႈလႆႈပรับ ပိူၼ်ႈလႆႈလၢတ်ႈဝႃႈ ၽိတ်းမၢႆမီႈဢၼ်ၼႆႉ ယဝ်ႉၵေႃႈ ပรับ ၺႃးလမ်ဝႆႉ ၶၢၼ်ၸႂ် ပီႈၼွင်ႉတႆးယၢမ်းလဵဝ်။ ဢၼ်ယူႇတီႈမိူင်းတႆးၼႆႉၵေႃႈ ပႂ်ႉတူၺ်းငဝ်းလၢႆးမၼ်းဢိတ်းၼိုင်ႈ ဢမ်ႇမႃးလႄႈ ႁဝ်းဢမ်ႇဝႃႈၼႃႇ။ သူတင်းၵႂႃႇလႃႇ သမ်ႉတေဝႃႈၼႆ ႁဝ်းၼႆႉ မၼ်းမႃးၼႆႉ မိူဝ်ႈလႂ်ၵူၺ်းၼႃႇ ၼႃႇ မၼ်းႁိုင်ၼႃႇယဝ်ႉ။ သူယင်းၵႂႃႇ ယင်းလႆႈ ႁဝ်းၵႂႃႇဢမ်ႇလႆႈလႃႇ။ ၵွပ်ႈပၼ်ၾၢင်ႉပၼ်သတိၵၼ်ယဝ်ႉ မိူဝ်ႈၼၼ်ႉလႄႈ မိူဝ်ႈၼႆႉ ငဝ်းလၢႆးမၼ်းမိူၼ်ၵၼ်။ မိူဝ်ႈလဵဝ် မၼ်းသုၵ်ႉယုင်ႈယူႇ လွင်ႈတီႉလွင်ႈၸွၵ်း လွင်ႈၺွပ်း ႁႅင်းၵၢၼ်ယၢၼ်မိူင်း လၢဝ်းၶဝ်ၵေႃႈၺွပ်း ၶႅမ်ႇပူးတီးယႃးၶဝ်ၵေႃႈၺွပ်း မၢၼ်ႈၶဝ်ၵေႃႈၺွပ်း တႆးၶဝ်ၵေႃႈၺွပ်း ဢမ်ႇၸႂ်ႈဝႃႈ ထႆးယႂ်ႇသူဝႆႉ ၶဝ်ၺွပ်းၼႆ မၼ်းၵေႃႈဢမ်ႇၸႂ်ႈ ပိူၼ်ႈၺွပ်းမူတ်းဢႃႈ။ ဢၼ်ၼႆႉၵေႃႈ သတိၵၼ်ဢိတ်းၼိုင်ႈ ပီႈၼွင်ႉတင်းလၢႆ ၶဝ်မၢင်တီႈၼႃႇ မိူၼ်ၼင်ႇႁိမ်းႁဝ်းၶႃႈယူႇၼႆႉ မၢင်ဝၼ်းၼႆႉ ၶဝ်ႈထပ်းၵၼ်ၼႃႇ ၼႃႇ လီဢၢမ်းဝႆႉ ၸွၵ်းပီႈၼွင်ႉၶဝ်ႁဵတ်းၵေႃႇသၢင်ႈၼႆႉ မၢင်တီႈၵေႃႈလႆႈၵႂႃႇသီႇၵေႃႉ မၢင်တီႈၵေႃႈလႆႈၵႂႃႇႁႃႈၵေႃႉ မၢင်တီႈၵေႃႈလႆႈၵႂႃႇၼိုင်ႈၵေႃႉ ၶဝ်မီးဝႃႈႁႃႉ မီးၵေႃႈဝႃႈ မၼ်းလႆႈယၢႆႉမႃး မၼ်းထုၵ်ႇတွင်ႉၵၼ်မႃးၼၼ်ႉယဝ်ႉ။ ၸိူဝ်းၼႆႉၵေႃႈ မၼ်းမီး ယဵၼ်ၵၼ်ၼေႃႈ။ ဢီႇၵုၵ်ႉ ယူႇၼႂ်းလိၼ် ယင်းၵၼ်ႈလႆႈဢႃႈ၊ ယင်းၸၢင်ႈပဵၼ်တူဝ်ၶမ်းဢႃႈ။ ႁဝ်းၵေႃႈ ၵၼ်ႈဢဝ် မွၵ်ႈလိူၼ်သွင်လိူၼ်ၼႆႉ ၵၼ်ႈလႆႈဢႃႈၵႃႈ၊ ယဵၼ်လႆႈဢႃႈၵႃႈ။ ဝႄႈႁႂ်ႈမၼ်းလွတ်ႈဢိတ်းၼိုင်ႈၵႃႈ။ ပေႃးငဝ်းလၢႆးမၼ်း လီၶိုၼ်ႈၵတ်းယဵၼ်မႃး ႁဝ်းၸင်ႇႁႃလွင်ႈႁႃတၢင်းမၼ်းၵႃႈ။ ဢမ်ႇၸႂ်ႈႁႃႉ။ ယႃႇပေၸႂ်တူၵ်း ယႃႇပေၸႂ်လဵၵ်ႉ မိူၼ်ၵဝ်ႇ။ မိူၼ်ၼမ်ႉပၢင်လႄႈၼမ်ႉၶူင်း ၶၢဝ်းႁိုဝ်ၵေႃႈၼွင်းၼိၼ်ႉ ၶၢဝ်းႁႅင်ႈ ၼမ်ႉၵေႃႈႁႅင်ႈ။ ငဝ်းလၢႆးၸိူဝ်းၼႆႉၵေႃႈ မိူဝ်ႈလဵဝ်တႄႉ ပေႃးတႅပ်းတင်းၼမ်ႉ ၵေႃႈပဵၼ်ၼမ်ႉၼွင်းၵႂႃႇ ထွင်ႇၵျၢမ်ႇဝႆႉ တီႈယူႇဝႃႈ ဢမ်ႇၶႂ်ႈမီး ၵူၺ်းၵႃႈ ဢမ်ႇႁိုင် မၼ်းၵေႃႈလႆႈယဵၼ်ၵႂႃႇ ပီႈၼွင်ႉတင်းလၢႆ။ ဢၼ်ၼႆႉၵေႃႈ ပီႈၸွႆႈၼွင်ႉ ၼွင်ႉၸွႆႈပီႈ ၸွႆႈၸိူင်ႉႁိုဝ် လႆႈၸွႆႈၵၼ် ပီႈၼွင်ႉၵၼ် ႁႃလၢႆးမၼ်းၼႃႇ။ ဢၼ်ၼႆႉ ႁၵ်ႉၵၼ်လႄႈလၢတ်ႈဝႆႉ။ ၵမ်ႈပႃႈၼမ် သဵၼ်ႈဝၢႆးၼႆႉ ဢုပ်ႇလွင်ႈတူင်ႇဝူင်းၵူၼ်းလႄႈ လွင်ႈတီႈလွင်ႈယွပ်း လွင်ႈၸွၵ်း ၽိတ်းမေႃးတိတ်းတေႃး ထဵင်ၵၼ် ႁိမ်ၽူဝ်ႁိမ်မေးၵၼ်ႁႃႉ ၽိတ်းမၢႆမီႈႁႃႉ ယူႇမိူင်းပိူၼ်ႈၺႃးယွပ်းႁႃႉ တွင်းမွတ်ႇလမ်းႁႃႉၼႆႉ လၢႆးၵၢၼ်သဵၼ်ႈဝၢႆးလႄႈ ၸႃႉမိူဝ်ႈယၢမ်း မၼ်းပဵၼ်လၢႆးၵၢၼ်ထတ်းသၢင်ၵၢၼ်မိူင်း ၵမ်ႈပႃႈၼမ် တေဢုပ်ႇၸိူင်ႉၼႆ။ ၵူၺ်းၵႃႈ တႆးၵေႃႉယူႇၼႂ်းပိုၼ်ႉတီႈသေလႄႈ ပိူၼ်ႈမႃးဝႅတ်ႉမႃးဝႅင်း ၵူၼ်းၸိူဝ်းၶဝ်ႁူႉၸၵ်းၵၼ် တင်းၼမ်လႄႈတင်းလၢႆ ၸိူဝ်းၼႆႉ ယွပ်းၵူႈဝၼ်းၼႃႇ။ ပေႃးဢမ်ႇဢွၵ်ႇမႃးလၢတ်ႈ ပၼ်သတိၵၼ်ၼႆဢိတ်းၼႆၵေႃႈ သမ်ႉတေဢမ်ႇလီ။ ဢမ်ႇၸႂ်ႈလၢတ်ႈႁႂ်ႈၵူဝ်ၼႃႇ ၵေႃႈႁႂ်ႈၾၢင်ႉ ႁႂ်ႈသတိ မေႃယူႇမေႃၵိၼ်ၵၼ်။ ၵမ်းၼႆႉၵေႃႈ ႁၼ်ပီႈၼွင်ႉတႆးႁဝ်းၶဝ် ၸိူဝ်းဢၼ်ယူႇၼႂ်းမိူင်းတႆး ၸိူဝ်းဢၼ်ယူႇၼႂ်းမိူင်းထႆးၶႃႈၼေႃႈ ဢွၼ်ၵၼ်တူၵ်းၸႂ်လႆႈတိုၼ်ႇ ၵဵဝ်ႇၶွင်ႈလူၺ်ႈလွင်ႈ ဢၼ်မီး ၸုမ်းတူင်ႉၼိုင်ၵၢၼ်မိူင်းၸုမ်းၼိုင်ႈ ၵႂႃႇယိုၼ်ႈၼႂ်းသၽႃးမိူင်းထႆး။ ဢၼ်ၼၼ်ႉၵေႃႈ မၼ်းပဵၼ်တၢင်းႁၼ်ထိုင်ၶဝ်ၵူၺ်း ယဝ်ႉၵေႃႈ ပဵၼ်လွင်ႈတီႈၶဝ်ၶႂ်ႈပဵၼ်ၵူၺ်း။ ၵူၺ်းၵႃႈ တႃႇတေပဵၼ်မႃးလႆႈ ၼင်ႇၸဵင်ႇဢၢၼ်းၶဝ်ၼၼ်ႉတႄႉၵေႃႈ မၼ်းၵေႃႈတေဢမ်ႇငၢႆႈ မၼ်းတေလႆႈၽၢၼ်ႇ ရတ်ႉထသၽႃးမိူင်းထႆးၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၶၢဝ်ႇ ဢၼ်လိုဝ်းလင် ၼႂ်းတူင်ႇဝူင်းၵူၼ်းတႆးႁဝ်းၶဝ် ဢွၼ်ၵၼ်တူၵ်းၸႂ် လႄႈ ႁႅင်းၵၢၼ်ယၢၼ်မိူင်း ၼႂ်းမိူင်းတႆးႁဝ်းၶဝ် ဢၼ်ႁႅင်းၵၢၼ်ယၢၼ်မိူင်း ဢၼ်လုၵ်ႉတီႈမိူင်းတႆးသေ မႃးယူႇမိူင်းထႆးၸိူဝ်းၼႆႉၶႃႈၼေႃႈ ဢွၼ်ၵၼ်တူၵ်းၸႂ်လွင်ႈဝႃႈ ပေႃးဝႃႈ ၼႃႈႁေႃတေႃႇႁိူၼ်းဢၼ်လႂ် ၼၢင်းယိင်းၵေႃႉလႂ် ၸပ်းတွင်ႉ မီးသၼ်ႇထေႇ ဢၼ်ၼၼ်ႉၵေႃႈ မီးလုၵ်ႈၼၼ်ႉၼႃႇၼေႃႈ ပုမ်ယႂ်ႇ ႁႂ်ႈမိူဝ်းၵိူတ်ႇၼႂ်းမိူင်းႁဝ်းၼႆႉ ႁႂ်ႈၶိုၼ်းမိူဝ်းၶိုၼ်း ပဵၼ်ၵူၼ်းမိူင်းလႂ်ၵေႃႈ မိူဝ်းမိူင်းၼၼ်ႉ ဢမ်ႇဝႃႈတေပဵၼ်လၢဝ်း ၵမ်ႇပူးၶျႃး ဝႅတ်ႉၼၢမ်း မၢၼ်ႈ ပႃးတင်းတႆးႁဝ်းၶႃႈ ႁႂ်ႈၶိုၼ်းမိူဝ်းၵိူတ်ႇလုၵ်ႈၼႂ်းမိူင်းၽႂ်မိူင်းမၼ်း တေဢမ်ႇလႆႈၵိူတ်ႇၼႂ်းမိူင်းထႆးၼႆႉ ဢၼ်ၼႆႉမၼ်းႁဵတ်းႁႂ်ႈ ႁႅင်းၵၢၼ်ယၢၼ်မိူင်းလၢႆၽၢႆႇ ဢွၼ်ၵၼ်သူၼ်ၸႂ်မႃးတႄႉတႄႉၶႃႈၼေႃႈ။ ယွၼ်ႉၼၼ်လႄႈ ၶႃႈၵေႃႈၶႂ်ႈဢဝ်လွင်ႈတၢင်းဢၼ်ၼႆႉသေ မႃးယွၼ်းလႆႈလၢတ်ႈၸွမ်းဢိတ်းၼိုင်ႈ ၼင်ႇႁိုဝ်ပီႈၼွင်ႉၵူၼ်းမိူင်းတႆးႁဝ်း ၸိူဝ်းဢၼ်ယူႇၼႂ်းမိူင်းထႆး ပေႃးတေပွင်ႇၸႂ်ၶႃႈၼေႃႈ။ တီႈဝႃႈ ပေႃးဝႃႈၽႂ်တေၵိူတ်ႇလုၵ်ႈ ၼၼ်ႉၵေႃႈ ပႃးတွင်ႉယႂ်ႇၼၼ်ႉၼႆႉ ႁႂ်ႈၶိုၼ်းမိူဝ်းမိူင်းႁဝ်းသေ မိူဝ်းၵိူတ်ႇ ၵိူတ်ႇယဝ်ႉ ၸင်ႇၵွႆႈၶိုၼ်းမႃး ဢၼ်ဝႃႈၼၼ်ႉ မၼ်းပဵၼ်တၢင်း ၶဝ်ႁွင်ႉဝႃႈ ၶေႃႈသၼိူဝ်ၶႃႈၼေႃႈ၊ ပဵၼ်တၢင်းတၢင်ႇယိုၼ်ႈယွၼ်း ဝႃႈႁႂ်ႈၵႄႈၶႆပၵ်းပိူင်လၵ်းမိူင်းဢၼ်ၼႆႉ။ ဢၼ်ၼၼ်ႉၵေႃႈ တေပဵၼ်ၸုမ်းၶုၼ်တႄႉၶဝ်ၼၼ်ႉၶႃႈၼေႃႈ။ ၵူၼ်းတႆးႁွင်ႉဝႃႈ လုင်းၼူတ်ႇၼႃႇ လုင်းၼူတ်ႇ ၶဝ်ၼႆႉႁၢမ်ႈပဵၼ်ၸုမ်းပၼ်ႁႅင်းပႃႇတီႇၵၢၼ်မိူင်းဢၼ်ၼိုင်ႈ။ ပႃႇတီႇဢၼ်တီႈၶဝ်ပၼ်ႁႅင်းၼၼ်ႉၵေႃႈ ႁွင်ႉဝႃႈ ပႃႇတီႇသဵတ်ႉထၵိတ်ႉၼေႃႈ။ ပႃႇတီႇပၢႆးမၢၵ်ႈမီးၼၼ်ႉၶႃႈၼႃႇ ပေႃးၵႂၢမ်းတႆးၵေႃႈၼေႃႈ။ ပႃႇတီႇပၢႆးမၢၵ်ႈမီး ပႃႇတီႇသဵတ်ႉထၵိတ်ႉၼႆႉ ပဵၼ် ၽူႈဢွၼ်ႁူဝ်မၼ်းပဵၼ် ၽူၼ်ဢဵၵ်ႇလၢင်းသီ ပဵၼ်သိုၵ်းထၢၵ်ႈၼၼ်ႉၶႃႈၼႃႇၼေႃႈ။ ပဵၼ်သိုၵ်းထၢၵ်ႈ ၶဝ်ၼႆႉသမ်ႉဝႃႈ ႁႅင်းၵၢၼ်ယၢၼ်မိူင်းတၢင်ႇမိူင်းၼႆႉ မႃးၵိူတ်ႇၼႂ်းမိူင်းထႆးၼႆႉ ၼမ်ႁႅင်းၼႃႇ။ ယဝ်ႉၵေႃႈ ပေႃးၵိူတ်ႇမႃးၵေႃႈ လႆႈဝႂ် 10 ပီ လႆႈဝႂ်သီၶျူမ်းၽူး ဝႂ် 10 ပီၶႃႈၼေႃႈ။ မၼ်းတေမီးယူႇ သွင်လုၼ်ႈ သၢမ်လုၼ်ႈၶႃႈ။ ဝႂ်သီၶျူမ်းၽူးၼၼ်ႉ မၼ်းၵေႃႈတေဢမ်ႇမိူၼ်ၵၼ်ၵူႈလုၼ်ႈၼေႃႈ။ မၢင်ဢၼ်ၵေႃႈတေ မၢင်ဢၼ်ၵေႃႈ မၢင်ၵေႃႉၼႆႉ မႃးဢမ်ႇမီးဝႂ်ၵိူတ်ႇ ၵေႃႈတေလႆႈဝႂ်ထႅင်ႈမဵဝ်းၼိုင်ႈ ႁွင်ႉဝႃႈ ဝႂ်တိတ်းတၢမ်းပေႃႈမႄႈၼႆ။ ၵူၺ်းၵႃႈဝႃႈ သမ်ႉလႆႈႁဵတ်းလႆႈသွၼ်ႇၼေႃႈ ၵေႃႈဝႂ် ပဵၼ်ဝႂ်သီသွမ်ႇ ဝႂ်သီၶျူမ်းၽူးၼၼ်ႉၶႃႈၼေႃႈ ဝႂ်သီၶွင်ၼၼ်ႉၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ မီးဝႂ်ၵိူတ်ႇၼႂ်းမိူင်းထႆး ၵူၺ်းၵႃႈတေပဵၼ် ႁူဝ် 00 ၵေႃႈ သီၶျူမ်းၽူးၵေႃႈၼေႃႈ ပဵၼ်သီၶွင် ၵေႃႈယူႇလႆႈ 10 ပီၼင်ႇၵဝ်ႇ။ ၵမ်းၼႆႉ ထႅင်ႈၸုမ်းၼိုင်ႈၵေႃႈ တေပဵၼ်မၢႆ 7 ဢၼ်ၼၼ်ႉၵေႃႈ တေမီးသမုတ်ႇ ႁွင်ႉဝႃႈ ဝႂ်ၸဢုၵ်ႉသီလိူင် ဢၼ်ၼၼ်ႉ တေလႆႈၶၢႆႉၶဝ်ႈယူႇၼႂ်း ထပဵၼ်းဝၢၼ်ႈ ပေႃႈလဵင်ႉမႄႈလဵင်ႉ။ ထႅင်ႈဢၼ်ၼိုင်ႈသမ်ႉ ထႅင်ႈလုၼ်ႈၼိုင်ႈသမ်ႉ တေလႆႈပဵၼ်ဝႂ်တိတ်းတၢမ်း ၸွမ်းပေႃႈၸွမ်းမႄႈၼႃႇ။ ထႅင်ႈဝႂ်ၼိုင်ႈၵေႃႈ တေပဵၼ်ဝႂ် ၶဝ်ဝႃႈ ထပဵၼ်းၵၢင်ၼေႃႈ ယူႇၼႂ်းထပဵၼ်းၵၢင်ဝႆႉ ပေႃးဝႃႈမၼ်းထိုင်ၶိင်ထိုင်ၶၢဝ်း ၸင်ႇၵွႆႈၵႂႃႇထၢႆႇၼေႃႈ။ ဢၼ်ၼၼ်ႉၵေႃႈ မၼ်းမီးယူႇသၢမ်လုၼ်ႈ။ ၵမ်းၼႆႉ ဢၼ်ပဵၼ်ၽၢႆႇပႃႇတီႇသဵတ်ႉထၵိတ်ႉၼႆႉ သမ်ႉႁၼ်ဝႃႈ မၼ်းထုၵ်ႇလီလႆႈ ၵိုတ်းယင်ႉလိုဝ်ႈပႅတ်ႈ လွင်ႈပၼ်ဝႂ် ႁႅင်းၵၢၼ်ယၢၼ်မိူင်းပၼ်ဝႂ်ၵိူတ်ႇ ၶဝ်ဝႃႈ ဝႂ်သုတ်ႉထိပတ်ႉၼေႃႈ ဝႂ်ၵိူတ်ႇၶႃႈၼေႃႈ။ ဢမ်ႇထုၵ်ႇလီလႆႈပၼ်ဝႂ်ၵိူတ်ႇ ယွၼ်ႉပိူဝ်ႈ ပေႃးမီးဝႂ်ၵိူတ်ႇယဝ်ႉ မၼ်းတေလႆႈမီးဝႂ် 10 ပီ။ ပေႃးမီးဝႂ် 10 ပီယဝ်ႉ ပေႃးဝႃႈၶဝ်ယဝ်ႉၸၼ်ႉပရိၼ်ႇၺႃႇတီႇ ၵေႃႈတေမီးဝႂ်ထႆး။ ၼင်ႇႁိုဝ် ၵူၼ်းထႆးဢၼ်တႄႉတႄႉၼေႃႈ ထႆးၸႅတ်ႈၶဝ် ပေႃးတေဢမ်ႇႁၢႆ ႁႂ်ႈမီးထႆးၸႅတ်ႈယူႇဝႆႉ ၼင်ႇႁိုဝ် ႁႅင်းၵၢၼ်ယၢၼ်မိူင်းၸိူဝ်းၼႆႉ တေဢမ်ႇမႃးၵိူတ်ႇလုၵ်ႈၵိူတ်ႇလၢၼ်သေ လႆႈဝႂ်ထႆးၵႂႃႇၼၼ်ႉ ထုၵ်ႇလီလႆႈ ထုၵ်ႇလီလႆႈၵိုတ်းယင်ႉလွင်ႈဢွၵ်ႇဝႂ်ၵိူတ်ႇပၼ်။ ၵမ်းၼႆႉ တီႈမၼ်းတီႈပဵၼ်မႃးလွင်ႈဝႂ်ၵိူတ်ႇ ဢၼ်မီးပၼ်ႁႃမႃးၼႆႉၵေႃႈ မၼ်းပဵၼ်ယွၼ်ႉပိူဝ်ႈၶႄႇ ၸႃးၽႅၼ်ႉၼေႃႈ ၶႄႇလပ်းသိင်ႇ ဢၼ်ၼႆႉ ၶႄႇလပ်းသိင်ႇၼႆႉ ၶႄႇလပ်းသိင်ႇၼႆႉ ပဵၼ်ၶၢဝ်ႇတၢင်ႇၼႆၵေႃႈ ထႆးၶဝ်ဝႃႈ ၸိၼ်းထဝ်းၼႆၶႃႈၼေႃႈ။ ၶႄႇလပ်းသိင်ႇၼႆႉႁမ်ႉ ၶဝ်သမ်ႉဢွၵ်းဢေႃၶႃႈ မိူၼ်ၵူၼ်းမိူင်းလၢဝ်း မိူၼ်ၵူၼ်းမိူင်းၵမ်ႇပူးၶျႃး မိူၼ်ၵူၼ်းမိူင်းတႆး မိူၼ်ၵူၼ်းမိူင်းမၢၼ်ႈ ၶဝ်ၸိူဝ်းၼႆႉ ပေႃးဝႃႈၶဝ်လႆႈဝႂ်ၵိူတ်ႇယဝ်ႉၼႆ ၶဝ်မီးဝႂ်ထႆး ပေႃးၶဝ်မီးဝႂ်ထႆးယဝ်ႉၼႆ ၶဝ်သမ်ႉဢဝ်ၸိုဝ်ႈၶဝ်ၼၼ်ႉ မႃးႁဵတ်းပၢႆးမၢၵ်ႈမီး ၶဝ်ဝႃႈ ၼေႃႇမိၼီႇ ပဵၼ်ၸဝ်ႈၶွင်ၵုမ်ႇပၼီႇ ဢၼ်ၼၼ်ႉဢၼ်ၼႆႉ။ ၵမ်းၼႆႉ ဢဝ်ၵူၼ်းမိူင်းၶႄႇသမ်ႉ မႃးယူႇ ၵေႃႉလူင်းတိုၼ်းလၢင်း ဢၼ်ပဵၼ်ၵူၼ်းၶႄႇတီႈမီးဝႂ်ထႆးၼၼ်ႉသမ်ႉ ၵေႃႉပဵၼ်ၸဝ်ႈၶွင်ဢွၵ်ႇၸိုဝ်ႈ ႁွင်ႉဝႃႈ ၼေႃႇမိၼီႇ။ ယွၼ်ႉၼၼ်လႄႈ ၵမ်းၼႆႉ ၼင်ႇႁိုဝ်တေတတ်းပၼ်ႁႃလွင်ႈဝႂ်ၵိူတ်ႇ ၼင်ႇႁိုဝ်တေတတ်းပၼ်ႁႃလွင်ႈဝႂ်ၵိူတ်ႇၼၼ်ႉၼႆ ပေႃးဝႃႈၵူၼ်းၶိူဝ်းလႂ်ပႃးတွင်ႉ မီးလုၵ်ႈ တေမီးလုၵ်ႈၼၼ်ႉၶႃႈၼေႃႈ တွင်ႉၼႆႉပႃးၵေႃႉမႃးလႆႈၼေႃႈ ပေႃးဝႃႈယူႇတီႈဝႃႈမၼ်းၸပ်းပတိသၼ်ႇထေႇႁႃႉ ၸပ်းႁႃႉၼၼ်ႉၶႃႈၼေႃႈ မၼ်းမၢၼ်ႈႁႃႉ မၢၼ်ႈႁႃႉၼၼ်ႉၶႃႈၼေႃႈ ပေႃးဝႃႈမၢၼ်ႈမႃးမိူဝ်ႈလႂ် ႁႂ်ႈၶိုၼ်းမိူဝ်းၵိူတ်ႇလုၵ်ႈမိူင်းႁဝ်း မိူင်းလႂ်မိူင်းၼၼ်ႉၼၼ်ႉၶႃႈၼေႃႈ ဢၼ်ၼၼ်ႉတႄႉၵေႃႈ ၶႃႈၵေႃႈ ၵႂႃႇဝႃႈမိူင်းမၢၼ်ႈၼၼ်ႉၵေႃႈၼေႃႈ ပႃးတင်းမိူင်းလၢဝ်း ၵမ်ႇပူးၶျႃး လႄႈ ဝႅတ်ႉၼၢမ်း ၼႃႇ ႁႅင်းၵၢၼ်ယၢၼ်မိူင်းၼႆႉ မၼ်းတေမီးယူႇသီႇမိူင်း ၼႃႇ ဢၼ်လၵ်းလၵ်းမၼ်းၶႃႈၼေႃႈ သီႇမိူင်း မိူင်းမၢၼ်ႈၼေႃႈ တီႈတဵင်ႈၵေႃႈ ပႃးတင်းမိူင်းတႆးၵေႃႈၶႃႈလႄႈၼေႃႈ ၵူၺ်းၵႃႈမၢၼ်ႈၼႆႉၵေႃႈ မိူင်းတႆးၵေႃႈ သမ်ႉယူႇၽၢႆႇတႂ်ႈၵၢင်မိူင်းမၢၼ်ႈၼၼ်ႉၶႃႈၼေႃႈ မၼ်းမီးသီႇမိူင်း ၵေႃႈၼႆ မၢၼ်ႈၼေႃႈ ၵမ်ႇပူးၶျႃး လၢဝ်း ဝႅတ်ႉၼၢမ်း ၼေႃႈ ဝႅတ်ႉၼၢမ်းၼၼ်ႉၶႃႈၼေႃႈ တီႈၼၼ်ႈၼႆႉ ၵေႃႈၼႆ မၼ်းၶႄႇၼႆႉသမ်ႉ ၶဝ်ႈမႃးၸိမ်ၸွမ်းၼေႃႈ ၶႄႇၼႆႉ ၶဝ်ႈမႃးၸိမ်ႁဵတ်းဝႂ်ၵိူတ်ႇတူႉ ၼႃႇ ဝႂ်ၵိူတ်ႇတူႉၼႆႉ မီးၼမ်ၼႃႇ ၵမ်းၼႆႉၵေႃႈ ဢဝ်ငိုၼ်းၼႆႉ ၼပ်ႉႁူဝ်မိုၼ်ႇႁူဝ်သႅၼ်မၼ်းသေလႄႈ ဢၢပ်ႈပၼ်ၶိင်းၵၢင်ႉၶိင်းၵႄႇၼႂ်းပိုၼ်ႉတီႈၼေႃႈ ယဝ်ႉၵေႃႈ ဢွၵ်ႇမႃးဝႂ်ၵိူတ်ႇ ဢွၵ်ႇမႃးဝႂ်ၵိူတ်ႇပၼ်ဝႂ်ၵူၼ်းၶႄႇၶဝ် ၵမ်းၼႆႉ ၽိူဝ်ႇၶဝ်ၵႂႃႇၸႅတ်ႈတူၺ်းဝႃႈၼႆ ၵူၼ်းၶႄႇၼႆႉ ႁႂ်ႈလႆႈယူႇလၢႆလၢႆ ယူႇလီလီ လႆႈဝႂ်ထႆးမႃးၼႆ ၵမ်းၼႆႉ ၶဝ်မႃးၸႅတ်ႈတူၺ်းၼႆ ဝႂ်ၵိူတ်ႇမၼ်းၼႆႉ မၼ်းပဵၼ်ဝႂ်ဢၼ်တူႉမၼ်း ၵေႃႈဝႃႈ ႁွင်ႉဝႃႈ ဝႂ်ၵိူတ်ႇယွၼ်ႉလင်ၼၼ်ႉၶႃႈၼေႃႈ ဢဝ်ငိုၼ်းသိုဝ်ႉဢဝ်ၼၼ်ႉၶႃႈၼေႃႈ ပေႃးႁဵတ်းၼၼ်ၼႃႇ လႆႈမႃးၼႆ ဝႃႈၵမ်းၼႆႉ မၼ်းၼမ်ၽူင်ႉၸွမ်းၵၼ်မူတ်းၼေႃႈ မၼ်းမႃးပဵၼ်ပၼ်ႁႃ မၼ်းႁူမ်ႈၵၼ်မႃးမူတ်း မိူၼ်ၸိူင်ႉၼင်ႇ ႁႅင်းၵၢၼ်ယၢၼ်မိူင်းႁဝ်း မၢင်ၵေႃႉၵေႃႈ ပိူၼ်ႈမီး ပိူၼ်ႈမႃးၸွမ်းတႄႇမိူဝ်ႈပၢၼ်လႂ်ၶႃႈၼေႃႈ မႃးပဵၼ် 10 ပီ 15 ပီ 20 ပီ မၢင်ၵေႃႉၵေႃႈ 40 50 ပီၵေႃႈမီးၼၼ်ႉၶႃႈၼေႃႈ ပိူၼ်ႈၸိူဝ်းၼႆႉ မႃးမီးဝႂ်ၶဵဝ်ၶွပ်ႇလႅင် မၢင်ၵေႃႉၵေႃႈ မီးဝႂ် 10 ပီၼေႃႈ ပေႃးဝႂ် 10 ပီၼႆႉတႄႉ ၶဝ်တေၸႃႉႁဵတ်း မိူဝ်ႈပီ 2550 ၼေႃႈ တေၸႃႉႁဵတ်းၶႃႈၼေႃႈ ဢၼ်ၼၼ်ႉၵေႃႈ လႆႈႁဵတ်းလုၼ်ႈတၢင်းသုတ်း ဝႂ် 10 ပီၶႃႈၼေႃႈ ၵႂႃႇၼႃႈၼၼ်ႉၵေႃႈ တေမီးဝႂ်ၶဵဝ်ၶွပ်ႇလႅင် ဢွၼ်တၢင်းဝႂ်ၶဵဝ်ၶွပ်ႇလႅင်သမ်ႉ တေမီးဝႂ်ၶၢဝ်ၼေႃႈ ဝႂ်ၶၢဝ်ၼႆႉ မၼ်းပဵၼ်တွၼ်ႈတႃႇ ၵူၼ်း ၶဝ်ဝႃႈ ၵူၼ်းဢၼ်ယၢၼ်ဝၢၼ်ႈယၢၼ်မိူင်း ၵူၺ်းၵႃႈ ဢမ်ႇမီးဝႂ်ၵိူတ်ႇၼေႃႈ ဢမ်ႇမီးဝႂ်ၵိူတ်ႇ မၼ်းမႃးမိူၼ်ၸိူင်ႉဝႃႈ မၼ်းမီးပၢင်တိုၵ်းပၢင်ယိုဝ်းၵၼ် ၸင်ႇမိူဝ်ႈပၢၼ်ၶုၼ်သႃႇပုၼ်ႉၶႃႈၼေႃႈ ဢၼ်ၸိူဝ်းၼႆႉ ပိူၼ်ႈၵေႃႈမီးဝႆႉၼမ်ဢေႃႈၶႃႈၼႃႇ ၼႂ်းၵူၼ်းၼႂ်းတႆးၶဝ်ၵေႃႈ တေမီးလၢႆလၢႆၵေႃႉ တီႈမီးဝႂ်ၸိူင်ႉၼၼ် ဝႂ်ၶၢဝ်ၼၼ်ႉၶႃႈၼေႃႈ ဝႂ်ၶၢဝ်ၼၼ်ႉတႄႉ မၼ်းပဵၼ်ႁွင်ႉဝႃႈ ၽၢတ်ႉသပွတ်ႉ ထႃႇဝွၼ်းၼေႃႈ ယူႇၼႂ်းမိူင်းထႆးလႄႈ တႃႇသေႇတေႃႇၸူဝ်ႈၼၼ်ႉၶႃႈၼေႃႈ ၵမ်းၼႆႉ ပေႃးမႃးထႅင်ႈလုၼ်ႈၼႆႉ မၼ်းတေမီးၶဵဝ်ၶွပ်ႇလႅင်ၼေႃႈ ၶဵဝ်ၶွပ်ႇလႅင်ၼႆႉၵေႃႈ လႆႈဝႃႈမႃး 20 ပီပၢႆလၢႆလၢႆၶႃႈၼေႃႈ ပေႃးၶဵဝ်ၶွပ်ႇလႅင်ၼႆႉၶႃႈၼေႃႈ ပေႃးဝႃႈ ပေႃးဝႂ် 10 ပီၼႆႉ မိူဝ်ႈတေၸႃႉႁဵတ်းဢွၼ်တၢင်းသုတ်းၼႆႉ ဝႂ် 10 ပီၼႆႉၵေႃႈ ပီ 2550 ၼႂ်းမိူင်းထႆးၼေႃႈ ဢၼ်ၼၼ်ႉပဵၼ်ပီသႃႇသၼႃႇၶႃႈၼေႃႈ ယွၼ်ႉၼၼ်လႄႈ ၵမ်းၼႆႉ ဢၼ်ပိူၼ်ႈၸိူဝ်းၼၼ်ႉတႄႉ ပိူၼ်ႈလႆႈဝႂ်ထႆးမူတ်း ဝႃႈတၢင်းပၵ်းပိူင်မိူင်းထႆးၼႆႉ ပေႃးယူႇမိူင်းထႆး ပူၼ်ႉ 15 ပီၼႆႉ မၼ်းမီးတိုဝ်ႉတၢင်းလႆႈဝႂ်ထႆး မၼ်းမီးတိုဝ်ႉတၢင်းလႆႈဝႂ်ထႆး ၵမ်းၼႆႉ ၽူၼ်ဢဵၵ်ႇလၢင်းသီႇ ဢၼ်ဝႃႈၼႆႉ မၼ်းပဵၼ်ႁူဝ်ၼႃႈပႃႇတီႇ ပၢႆးမၢၵ်ႈမီး ႁွင်ႉဝႃႈ ပႃႇတီႇသဵတ်ႉထၵိတ်ႉၶႃႈၼေႃႈ ပႃႇတီႇသဵတ်ႉထၵိတ်ႉ ၵမ်းၼႆႉ ၶဝ်ၼႆႉႁမ်ႉ ပဵၼ်ၸႂ်ၶႄႇ ပၼ်ႁႅင်းၶႄႇၵေႃႈဝႃႈလႆႈၼေႃႈ ပေႃးဝႃႈၶႄႇၼႆႉ ၶဝ်ဢမ်ႇပေႃးဝႃႈသင် ပၼ်ႁႅင်းၶႄႇတဵမ်တီႈ ၶဝ်ဢမ်ႇပေႃးပၼ်ႁႅင်းတၢင်းတႃဝၼ်းတူၵ်း ၵမ်းၼႆႉ တၢင်းတႃဝၼ်းတူၵ်းၼႆႉႁမ်ႉ မိူၼ်ၸိူင်ႉၼင်ႇၵူႈပွၵ်ႈၼႆႉၼေႃႈ ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ်ၼႆႉ မိူင်းၶိုၼ်ႈယႂ်ႇၼေႃႈ ယူးရူပ်ႉၶဝ်ၼႆႉၶႃႈၼေႃႈ ပိူၼ်ႈၵေႃႈယူႇၼႂ်းမိူင်းၶဝ် 10 ပီ 20 ပီၼႆႉ ၶဝ်လႆႈဝႂ်ထႆးၵၼ်မူတ်းၼေႃႈ မၢင်ၵေႃႉၼႆႉ ဢမ်ႇတၼ်းထိုင် ပိူၼ်ႈၵေႃႈၵိူတ်ႇၼႂ်းမိူင်းၶဝ်ၵေႃႈ တေလႆႈဝႂ်သၼ်ၶျၢတ်ႈမိူင်းၼၼ်ႉမူတ်းၼေႃႈ မိူၼ်ၸိူင်ႉတႆးႁဝ်းၶႃႈ မၢင်ၵေႃႉၵေႃႈယူႇတီႈဢင်းၵိတ်ႉ မၢင်ၵေႃႉယူႇတီႈဢမေႇရိၵၢၼ်ႇ မၢင်ၵေႃႉၵေႃႈယူႇတီႈသဝိတ်ႉသႃႇလႅၼ်း မၢင်ၵေႃႉၵေႃႈယူႇတီႈ ၾရင်ႇသဵတ်ႈၼေႃႈ တႆးႁဝ်းၵေႃႈလီ လၢႆလၢႆၸၢဝ်းၶိူဝ်းၵေႃႈလီ ၵႂႃႇလႆႈၸိူဝ်ႉၸၢတ်ႈၸိူဝ်းၼႆႉၼမ်ၼႃႇၶႃႈၼေႃႈ မိူၼ်ၸိူင်ႉၼင်ႇတႆးမႃးယူႇမိူင်းထႆးၵေႃႈ လႆႈၸိူဝ်ႉၸၢတ်ႈထႆးၵႂႃႇ မီးၼမ်တႄႉတႄႉ မီးလႆႈဝႂ်ထႆး ၵမ်းၼႆႉ ၶဝ်ၸိူဝ်းၼႆႉႁမ်ႉ ဢၼ်ပဵၼ်ပႃႇတီႇသဵတ်ႉထၵိတ်ႉၼႆႉ ၶဝ်ဝႃႈ ၵူၼ်းႁႅင်းၵၢၼ်ယၢၼ်မိူင်းၼႆႉ မၼ်းၼမ်ႁႅင်းၼႃႇယဝ်ႉ မႃးႁိမ် သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းထႆး မိူၼ်ၸိူင်ႉၼင်ႇ ပေႃးၵိူတ်ႇလုၵ်ႈမႃးၵေႃႈ လႆႈ 600 ဝႃႈၼႆတႄႉ မၼ်းလႆႈၶႃႈ 600 ၶႃႈၼႃႇ မၼ်းလႆႈ ပေႃးဢမ်ႇၸႂ်ႈမီးဝႂ်ထႆး မၼ်းလႆႈၶႃႈၼေႃႈ ဢၼ်ၼႆႉမၼ်းပဵၼ်တၢင်းဝူၼ်ႉၶဝ်ၵူၺ်း တၢင်းၶီႈၵေႉႁေတႃၵေႃႈဝႃႈလႆႈ ၵမ်းၼႆႉ ဢၼ်ၵူၼ်းႁႅင်းၵၢၼ်ယၢၼ်မိူင်းၸိူဝ်းၼႆႉ မႃးၶဝ်ႈၼႂ်းပရၵၼ်သင်ၶူမ်းတႄႉတႄႉ ပရၵၼ်သင်ၶူမ်းၼႆႉ မၼ်းပဵၼ်လူင်ပွင်ၸိုင်ႈပၢင်ႇၶပ်ႉႁႂ်ႈၶဝ်ႈၶႃႈၼေႃႈ ဢမ်ႇၸႂ်ႈၵူၼ်းမိူင်း ႁႅင်းၵၢၼ်ယၢၼ်မိူင်းၶႂ်ႈၶဝ်ႈၼေႃႈ ၵမ်းၼႆႉၶဝ်ဝႃႈ ပရၵၼ်သင်ၶူမ်းၼႆႉၵေႃႈ ပေႃးဝႃႈၵူၼ်းထႆးၵႂႃႇၼႂ်းႁူင်းယႃၼႆႉ မၼ်းလႆႈၸႂ်ႉၶၢဝ်းယၢမ်းႁိုင်ၼႃႇ ယွၼ်ႉပိူဝ်ႈဢဝ်ၵူၼ်းထႆးလႄႈ ဢဝ်ႁႅင်းၵၢၼ်ယၢၼ်မိူင်းၼႆႉ မႃးႁူမ်ႈလေႃးၵၼ်ၼေႃႈ ပရၵၼ်သင်ၶူမ်းၼႆႉၶႃႈၼႃႇ မၢႆဝႃႈ မၼ်းဢဝ်ၶၼ်ႈတွၼ်ႈမၼ်းထိူင်းပႅတ်ႈၼေႃႈ လႆႈၸႂ်ႉၶၢဝ်းယၢမ်းပဵၼ်ဝၼ်းပဵၼ်ဝၼ်း ပိူဝ်ႈၵႂႃႇႁူင်းယႃၼႆႉၶႃႈၼႃႇ ဢၼ်ၼႆႉၵေႃႈလွင်ႈၼိုင်ႈ ၶဝ်ၵေႃႈဢမ်ႇပေႃးၸႂ် ၵမ်းၼႆႉ ပေႃး ပႃႇတီႇသဵတ်ႉထၵိတ်ႉၼႆႉ ဢၼ်ပႃႇတီႇသဵတ်ႉထၵိတ်ႉ လႆႈၶိုၼ်ႈမႃးပဵၼ် လႆႈတႅၼ်းၽွင်းၶိုၼ်ႈမႃးၼႆႉ မွၵ်ႈသၢမ်ထိုင်သီႇၵေႃႉ ဝႆႉတႅၼ်းၽွင်းၶဝ် ၵေႃႈဢမ်ႇၸႂ်ႈလႆႈၼမ်ၼေႃႈ။ ၵူၺ်းၵႃႈ ၶဝ်သမ်ႉမီးတိုဝ်ႉတၢင်း လႆႈၵႂႃႇႁူမ်ႈလူင်ပွင်ၸိုင်ႈ။ ၵမ်းၼႆႉ ၵူၼ်းပၼ်ႁႅင်း ဢၼ်ပၼ်ႁႅင်းၼႆႉ ယွၼ်ႉပိူဝ်ႈသင်လႄႈ ၶဝ်ပၼ်ႁႅင်း လုင်းလၢင်းသီလႃႇၼႆႉ။ လုင်းလၢင်းသီၼႆႉ ၼယူဝ်းပၢႆးမၼ်းဝႃႈၸိူင်ႉႁိုဝ်လႃႇၼႆ ပေႃးၽႂ်ၵူတ်ႉ ၽႂ်ၵူင် ၽႂ်လႅၼ်ၵိၼ်ၶူဝ်းၶွင်ၽႅၼ်ႇလိၼ် ၶွင်ၸိုင်ႈမိူင်း တေပၼ်တၢမ်ႇတၢႆ။ ယွၼ်ႉပိူဝ်ႈၵူၼ်းၼႆႉ ဢွၼ်ၵၼ်ၵဵၵ်ႈၸိူင်ႉၼႆ ယွၼ်ႉပိူဝ်ႈမိူင်းထႆးၼႆႉ မၼ်းမီးၵၢၼ်ထုၸရိတ်ႉ ႁွင်ႉဝႃႈ ၵၢၼ်ၵူတ်ႉၵူင် ၵၢၼ်လႅၼ်ၵိၼ်မၼ်းၼမ်ၼႃႇၼၼ်ႉၶႃႈၼေႃႈ။ ဢၼ်ၽူႈမီးဢႃႇၼႃႇၶဝ်ၼႆႉ လႅၼ်ၵိၼ်ၼမ်ႁႅင်းၼႃႇ။ ၵမ်းၼႆႉ လုင်းလၢင်းသီၼႆႉၵေႃႈ မၼ်းၸင်ႇၵွႆႈဢွၵ်ႇမႃးမီးၼယူဝ်းပၢႆး မီးပေႃႇလသီႇဝႃႈ ပေႃးၵဝ်လႆႈၶိုၼ်ႈမႃးပဵၼ်လူင်ပွင်ၸိုင်ႈ ဢမ်ႇၼၼ်ၵေႃႈ ပဵၼ်ၸွမ်ၽွင်းလူင် ၵဝ်တေၵႄႈၶႆပၵ်းပိူင်လၵ်းမိူင်း ၵေႃႉလႂ်ၵူတ်ႉၵူင်လႅၼ်ၵိၼ်ၶူဝ်းၶွင်ၽႅၼ်ႇလိၼ်ၼႆႉ ၵဝ်တေပၼ်တၢမ်ႇတၢႆ။ ၵူၼ်းမိူင်းၼႆႉၵေႃႈၵဵၵ်ႈၶႃႈ။ ၵမ်းၼႆႉ ၽိူဝ်ႇမၼ်းၶိုၼ်ႈမႃးယဝ်ႉၼႆ တူဝ်မၼ်းတႄႉ မၼ်းလႆႈပဵၼ်တႅၼ်းၽွင်းၶႃႈၼႃႇ။ ယွၼ်ႉပိူဝ်ႈမၼ်း ၶဝ်ဝႃႈ ယူႇၼႂ်းပၼ်းၶျီးလၢႆးၸိုဝ်ႈၼႆၼေႃႈ။ ပၼ်းၶျီးလၢႆးၸိုဝ်ႈၼႆႉ မိူၼ်ၸိူင်ႉဝႃႈ ပေႃးဝႃႈမၼ်း ပေႃးဝႃႈလိူၵ်ႈတင်ႈမၼ်းဢမ်ႇထိုင်ၼေႃႈ မၼ်းၵေႃႈတေဢမ်ႇလႆႈၶဝ်ႈမႃး။ မၼ်းတေၼႆႉ တူဝ်မၼ်းၼႆႉ မၼ်းပဵၼ်ႁူဝ်ၼႃႈပႃႇတီႇ ၵူၺ်းၵႃႈ မၼ်းလႆႈပဵၼ်တႅၼ်းၽွင်းၶႃႈၼေႃႈ။ ယွၼ်ႉပိူဝ်ႈသင် မၼ်းလႆႈထုၵ်ႇၵူၼ်းမိူင်းလိူၵ်ႈၼေႃႈ။ ၵမ်းၼႆႉ ဢၼ်ပဵၼ်ၵူၼ်းယူႇၽၢႆႇတႂ်ႈမၼ်းၼၼ်ႉ ၵေႃႈလႆႈၶဝ်ႈမႃး တေမီးမွၵ်ႈသၢမ်ထိုင်သီႇၵေႃႉၼႃႇ။ ၵမ်းၼႆႉ ၵူၼ်းဢၼ်ပၼ်ႁႅင်းၸိူဝ်းၼႆႉၼႆႉ မၼ်းတေပဵၼ်ၸုမ်းလုင်းၼူတ်ႇၶဝ်ၼေႃႈ။ ၸုမ်းလုင်းၼူတ်ႇၶဝ်ၼႆႉၵေႃႈ ပၼ်ႁႅင်းၶႃႈ။ ယွၼ်ႉၼၼ်လႄႈ တႄႇဝႃႈ မိူဝ်ႈလဵဝ်ၼႆႉ မၼ်းၸင်ႇဝႃႈ မၼ်းလင်မႃးၶဝ်ၼႃႇ မၼ်းတေမီးၼၵ်ႉဝိၸႃႇၵၢၼ်ၼေႃႈ ၽၢႆႇထတ်းသၢင်ၼႆႉ မၼ်းတေမီးၽၢႆႇၼၵ်ႉၵၢၼ်မိူင်း ယဝ်ႉၵေႃႈ တေမီးၽၢႆႇပၵ်းပိူင်လၵ်းမိူင်း ၶွင်ဝႃႈထၼၢႆးၼၼ်ႉၶႃႈၼႃႇၼေႃႈ ၵူၼ်းလူင်လႅၼ်ႇၵတ်ႉၶႅၼ်ႇ ၽၢႆႇပၢႆးမၢႆမီႈ ၶဝ်ၸိူဝ်းၼႆႉၵေႃႈ တေမႃးၶုမ်ၵၼ်လၢႆၽၢႆႇ ယဝ်ႉၵေႃႈ ၸင်ႇလႆႈမီးၼႅဝ်းတၢင်းဝႃႈ တေယိုၼ်ႈၶဝ်ႈသၽႃး တႃႇတေၵႄႈၶႆပၵ်းပိူင်လၵ်းမိူင်း ႁႅင်းၵၢၼ်ယၢၼ်မိူင်းၼႆႉ တေဢမ်ႇလႆႈၵိူတ်ႇၼႂ်းမိူင်းထႆးယဝ်ႉ။ ဢၼ်ၼၼ်ႉ မၼ်းတိုၵ်ႉပဵၼ်ၶၵ်ႉတွၼ်ႈ တီႈႁူမ်ႈပၢႆးဝူၼ်ႉသေ တႃႇတေၵႂႃႇတၢင်ႇယိုၼ်ႈၼႆ။ ၵမ်းၼႆႉ ၵႂႃႇတၢင်ႇယိုၼ်ႈယဝ်ႉၼႆ လူင်ပွင်ၸိုင်ႈတေဢဝ်ၸွမ်းယူႇႁႃႉ ၼႆ လူင်ပွင်ၸိုင်ႈၼႆႉ တိုၼ်းဢဝ်ၸွမ်းၶႃႈ။ ယွၼ်ႉပိူဝ်ႈသင် လူင်ပွင်ၸိုင်ႈၼႆႉ ၶဝ်ႁူႉဝႃႈ ႁႅင်းၵၢၼ်ယၢၼ်မိူင်းၼႆႉ မၼ်းပဵၼ်တူဝ်ၶပ်းၶိူၼ်ႈထုရၵိတ်ႉၼေႃႈ မၼ်းပဵၼ်တူဝ်ဢၼ်တူင်ႉၼိုင်တၢင်းၵၢၼ်ပၢႆးမၢၵ်ႈမီးမိူင်းထႆး။ တေႃႇသင်ဢႃႉ မိူဝ်ႈဢွင်ႇသၢၼ်းသူႉၸီႇမႃးမိူင်းထႆး မိူဝ်ႈဢွင်ႇသၢၼ်းသူႉၸီႇတေပေႉလိူၵ်ႈတင်ႈၼႂ်းမိူင်းႁူမ်ႈတုမ်တူဝ်ႁဝ်းၼၼ်ႉ ဢွင်ႇသၢၼ်းသူႉၸီႇဝႃႈႁိုဝ်ၼႆ ပေႃးဝႃႈၶႃႈၼၢင်းလႆႈပဵၼ်လူင်ပွင်ၸိုင်ႈမိူင်းမၢၼ်ႈ ၶႃႈၼၢင်းတေႁဵတ်းႁႂ်ႈၼေႃႈ မၼ်းဝႃႈၸႅမ်ႈမႃးၼႆၶႃႈၼေႃႈ ဝႃႈၶႃႈၼၢင်းၼေႃႈ ၵႂၢမ်းတႆးႁဝ်းၼေႃႈ ၸင်ႇဝႃႈတူဝ်ႁွင်ႉတူဝ်ၶႃႈၶဝ်ၼႃႇ ၼႂ်းၶၢဝ်ႇၵႂၢမ်းၼႃႇ ဢွင်ႇသၢၼ်းသူႉၸီႇမႃးလၢတ်ႈၼႆၵေႃႈ ပေႃးဝႃႈၶႃႈၼၢင်းလႆႈပဵၼ်လူင်ပွင်ၸိုင်ႈမိူင်းမၢၼ်ႈၼႆႉ မြန်မာနိုင်ငံတော် ၶဝ်ၼၼ်ႉၶႃႈၼႃႇ ၵူၼ်းႁႅင်းၵၢၼ်ယၢၼ်မိူင်းႁဝ်း ဢၼ်လုၵ်ႉၼႂ်းမိူင်းမၢၼ်ႈသေ မႃးယူႇမိူင်းထႆးၼႆႉ တေႁွင်ႉၶိုၼ်းပွၵ်ႈၶိုၼ်းမိူဝ်းႁိူၼ်းသဵင်ႈသဵင်ႈ။ ဢွင်ႇသၢၼ်းသူႉၸီႇၼႆႉ မႃးလၢတ်ႈတီႈသမုတ်ႉသႃၶွၼ်း ယွၼ်ႉပိူဝ်ႈသမုတ်ႉသႃၶွၼ်းၼႆႉ မၼ်းတေမီးၵူၼ်းႁႅင်းၵၢၼ်ယၢၼ်မိူင်း ၸၢဝ်းၶိူဝ်းမၢၼ်ႈ ၸၢဝ်းၶိူဝ်းမွၼ်းလႄႈ ယၢင်းၼႆႉ ၼမ်လိူဝ်ပိူၼ်ႈၼေႃႈ ပႃးတင်းတႆးႁဝ်းၶႃႈ မၢင်သုၼ်ႇ။ တီႈၼၼ်ႈၼႆႉ ၵူၼ်းမိူင်းမၢၼ်ႈၼႆႉၵေႃႈ ဢွၼ်ၵၼ်ၼေႃႈ ပၼ်ႁႅင်းဢွင်ႇသၢၼ်းသူႉၸီႇ။ မိူဝ်ႈၼၼ်ႉၼႆႉ ပႆႇဝႃႈမိူဝ်ႈလႂ်ၶႃႈၼႃႇ ဢွင်ႇသၢၼ်းသူႉၸီႇ မႃးလၢတ်ႈၵႂၢမ်းၶေႃႈၼႆႉၵေႃႈၼႆႉ ၵူၼ်းမိူင်းထႆး တူၵ်းၸႂ်ၵမ်းလဵဝ်ၶႃႈၼႃႇ။ ယွၼ်ႉပိူဝ်ႈသင်ၶႃႈ ယွၼ်ႉပိူဝ်ႈမိူင်းထႆးၼႆႉ ႁဵတ်းသဵၼ်ႈတၢင်းသၢႆတၢင်း ပိူဝ်ႈၶဝ်ၵႂႃႇၸၢင်ႈၶႄႇ လႆႈၸၢင်ႈၵႃႈၶၼ်ယႂ်ႇၶၼ်လူင် ယဝ်ႉၵေႃႈ လႆႈလူင်းလၢႆးမိုဝ်းၵၼ်ၼႃႇ ႁွင်ႉဝႃႈ သဵၼ်းသၼ်ယႃးၼႃႇၼေႃႈ လႆႈလူင်းလၢႆးမိုဝ်းၵၼ် ယဝ်ႉၵေႃႈ ၸၢင်ႈၵႃႈယႂ်ႇၶၼ်လူင်ၼေႃႈ။ ၵမ်းၼႆႉ ပိူဝ်ႈၸၢင်ႈႁႅင်းၵၢၼ်ယၢၼ်မိူင်း မိူၼ်ၸိူင်ႉၼင်ႇ လၢဝ်း ၵမ်ႇပူးၶျႃး မၢၼ်ႈၼေႃႈ ပႃးတင်းတႆးႁဝ်း ၵမ်းၼႆႉ ပိူဝ်ႈၸၢင်ႈၵူၼ်းၸိူဝ်းၼႆႉၼႆႉ မိူင်းၶဝ်ၼႆႉ ၺႃးလူင်ပွင်ၸိုင်ႈၼႆႉ တဵၵ်းတဵင် ၸိူဝ်းမႃးၵေႃႈယဝ်ႉ ၶဝ်တိုၼ်းယိူၼ်ႉၵၼ်ႈယူႇၼႂ်းမိူင်းထႆးသေ ၼင်ႇႁိုဝ်တေယူႇၵႂႃႇလႆႈ ၵိၼ်ၵႂႃႇလႆႈ ႁဵတ်းၵႂႃႇလႆႈ။ ၸိူဝ်းမႃးၵေႃႈ ၸၢတ်ႈပၢၼ်ႁဝ်းၼၼ်ႉ တိုၼ်းလႄႇ တိုၼ်းတေလီလိူဝ်သေ ယူႇၼႂ်းမိူင်းႁဝ်းယူႇ ၵေႃႈၵႃႈလႆႈယိူၼ်ႉၵၼ်ႈယူႇၵႂႃႇ။ ပေႃးပဵၼ်ၵူၼ်းၶိူဝ်းၶႄႇၶဝ်ၼႆႉ ၶဝ်ဢမ်ႇယိူၼ်ႉၵၼ်ႈလႆႈၶႃႈ။ ယွၼ်ႉပိူဝ်ႈၶႃႈ ယွၼ်ႉပိူဝ်ႈမိူင်းၶဝ်ၼႆႉ ၶဝ်လုၵ်ႉတီႈမိူင်းတီႈၶိုၼ်ႈယႂ်ႇသေမႃး မႃးမိူင်းထႆးၼႆႉၼေႃႈ ႁႂ်ႈၶဝ်မႃးယိူၼ်ႉၵၼ်ႈ ဢၼ်လႂ်တူႇ ဢၼ်လႂ်ၼဝ်ႈ ဢၼ်လႂ်ပိူၼ်ႈႁဵတ်း ၶဝ်ႁဵတ်းမႃး မၼ်းပဵၼ်လႆႈ။ ၵမ်းၼႆႉ ၵူၼ်းႁႅင်းၵၢၼ်ယၢၼ်မိူင်းႁဝ်းၶႃႈၼႆႉ မိူၼ်ၸိူင်ႉၼင်ႇ ၵမ်ႇပူးၶျႃး ယူႇၼႂ်းပၢင်လၢႆႇၼေႃႈ ယူႇၼႂ်းပၢင်လၢႆႇ ႁႃပူႁႃပႃ မိူၼ်ၸိူင်ႉၼင်ႇမၢၼ်ႈၵေႃႈ ယူႇၼႂ်းပၢင်လၢႆႇ ယူႇၼႂ်းႁူင်းၵၢၼ်ႁူင်းငၢၼ်း မိူၼ်ၸိူင်ႉၼင်ႇတႆးႁဝ်းၼႆႉၵေႃႈ ယူႇၸွမ်းၵေႃႇသၢင်ႈၼေႃႈ ဢၼ်ၵၢၼ်ၼၵ်းၵၢၼ်ၼႃတင်းလၢႆၸိူဝ်းၼႆႉ ဢမ်ႇဝႃႈၶုတ်းႁွင်ႈၶုတ်းႁူးၼေႃႈ တေႃႇၼင်ႇၵူၼ်းပႂ်ႉႁွင်ႈၼမ်ႉ ႁွင်ႈသူမ်ႈ ႁွင်ႈၶီႈ ဢၼ်ဢဝ်ပွၵ်ႈၼိုင်ႈပွၵ်ႈ 3 ဝၢတ်ႇ 3 ဝၢတ်ႇ ယင်းမီးပႃးတႆးႁဝ်းၶႃႈၼေႃႈ။ ဢၼ်ၸိူဝ်းၵူႈၶၵ်ႉတွၼ်ႈၼႆႉ မၼ်းပဵၼ်ႁႅင်းၵၢၼ်ယၢၼ်မိူင်းႁဝ်းၶႃႈ မႃးၶပ်ႉၶိုၼ်ႈတူင်ႉၼိုင်ပၼ်။ ၵမ်းၼႆႉ ၵူၼ်းမိူင်းထႆးၶဝ်ၼႆႉၵေႃႈ ပေႃးၶဝ်မီးႁႆႈမီးသူၼ်မီးၼႃး ၶဝ်ၵေႃႈပဵၼ်ၸဝ်ႈပဵၼ်ၶုၼ်ၼေႃႈ။ ယွၼ်ႉပိူဝ်ႈသင် ၼႃးၶဝ်ၶၢတ်ႇပိူၼ်ႈ ပိူၼ်ႈႁဵတ်း ဢမ်ႇၼၼ်ၵေႃႈ ဢဝ်လုၵ်ႈၼွင်ႉသေႁဵတ်း ၶဝ်ၵေႃႈဢဝ်ငိုၼ်းႁႂ်ႈၸၢႆႇ ပဵၼ်ၸဝ်ႈပဵၼ်ၶုၼ်လႆႈ မီးသူၼ်လမ်းယႆးၵေႃႈ ပဵၼ်ပေႃႈလဵင်ႉမႄႈလဵင်ႉလႆႈ မီးႁႆႈမီးၼႃးၵေႃႈ သူၼ်ပဵၼ်ပေႃႈလဵင်ႉမႄႈလဵင်ႉလႆႈ။ ႁႅင်းၵၢၼ်ယၢၼ်မိူင်းၸိူဝ်းၼႆႉ မႃးတူင်ႉၼိုင်ပၼ်ၶဝ်ၼေႃႈ ၼႂ်းၵၢၼ်ႁႆႈၵၢၼ်ၼႃးၼႆႉ တင်ႈတႄႇၽၵ်းၵၢတ်ႇလုင်း ၽၵ်းၵၢတ်ႇမွၵ်ႇ ဢႃႇလူး ထူဝ်ႇၼဝ်ႈ ထူဝ်ႇလိၼ် ဢၼ်ၶူဝ်းၶွင်ၵိၼ်ယမ်ႉၼေႃႈ တေႃႇပေႃးထိုင်ၶဝ်ႈပိူၵ်ႇ တေႃႇပေႃးထိုင်ၶဝ်ႈသၢၼ်ၼႆႉ ပဵၼ်ႁႅင်းၵၢၼ်ယၢၼ်မိူင်းလၢႆလၢႆၶႃႈ ႁဵတ်းပၼ်ၼေႃႈ။ ၵူၼ်းပဵၼ်ၵူၼ်းထႆးၼႆႉ သုၼ်ႇယႂ်ႇၼႆႉ ပဵၼ်ၸဝ်ႈၶွင်မၼ်းၶႃႈ။ ဢၼ်ပိူၼ်ႈမေႃဢဝ်တိုဝ်ႉတၢင်းသေ ႁႃပၢႆးမၢၵ်ႈမီး သၢင်ႈထုရၵိတ်ႉ သၢင်ႈပၢႆးမၢၵ်ႈမီးၼႆႉ ပိူၼ်ႈၸိူဝ်းၼႆႉတႄႉ ပိူၼ်ႈသေလၢႆၶႃႈ။ မိူၼ်ၸိူင်ႉၼင်ႇ ၵူၼ်းၽူႈလပ်ႉမဝ်ၵေႃႇသၢင်ႈဝႃႈ ႁဵတ်းႁိူၼ်းၶၢႆဝႃႈ ၸိူဝ်းၼႆႉ ပိူၼ်ႈသေလၢႆႁႅင်းၵၢၼ်ယၢၼ်မိူင်းၶႃႈၼေႃႈ။ မိူင်းထႆးၼႆႉ ၵူၼ်းၶဝ်ၼႆႉ ဢေႇလူင်း ၼေႃႈ။ ပိူဝ်ႈၵႂႃႇတႅၵ်ႈပိူၼ်ႈတၢင်ႇမိူင်းၼႆႉ ၵူၼ်းပိူၼ်ႈၼႆႉ ၼမ်ၶိုၼ်ႈတိၵ်းတိၵ်း ၼေႃႈ။ ၵႂႃႇတႅၵ်ႈမိူၼ်ၸိူင်ႉၶႄႇၶဝ်ဢႃႈ၊ ၶႄႇၶဝ်ၼႆႉ ၼမ်ႁႅင်းၼႃႇ ၼေႃႈ။ 1400 လၢၼ်ႉၼႆႉ ၶဝ်ယင်းတိုၵ်ႉဝႃႈ မၼ်းဢေႇၶႃႈ ၶႄႇၶဝ်ၼႆႉ။ မိူဝ်ႈလဵဝ်ၼႆႉ ၶဝ်တေမီး 1500 လၢၼ်ႉ ၼင်ႇႁိုဝ်ပေႃးတေၶိုတ်း ဢိၼ်းတီးယႃးၶႃႈ ၼေႃႈ။ မိူင်းၶႄႇၼႆႉ ၶဝ်သမ်ႉပဵၼ်မိူင်းမၢၵ်ႈမီး၊ မိူင်းၶဝ်ၵေႃႈ ၶူဝ်းၶွင်သၽႃႇဝၵေႃႈၼမ်၊ ၽႅၼ်ႇလိၼ်ၶဝ်ၵေႃႈၵႂၢင်ႈဢဝ်ၼႆ။ ၵူၺ်းၵႃႈ ၵူၼ်းၶဝ်ၼႆႉ ၼမ်မႃး 1400 လၢၼ်ႉၼႆႉ ၶဝ်ယင်းတိုၵ်ႉတူၵ်းၸႂ်ဝႃႈ မၼ်းဢေႇၶႃႈ။ ၸွင်ႇဝႃႈ ပေႃးၵူၼ်းၼမ်ၼႆ ၸုၵၼ်ၵေႃႉပႅတ်ႈပႅတ်ႈၵေႃႈ လႆႈၼမ်မႃးၶႃႈလူး ၼႃႇ။ ပေႃးဝႃႈ ၵူၼ်းၵူႈၵေႃႉ မီးလူတ်ႉၶိူင်ႈ ၵူႈၵေႃႉၵေႃႈ သၢင်ႈၶွၼ်ႇ၊ ၵူႈၵေႃႉၵေႃႈ သၢင်ႈၼမ်ႉမၼ်း၊ ၼမ်ႉမၼ်းပဵၼ်ၽႂ်ၶၢႆၶႃႈ၊ ၼမ်ႉမၼ်းၼႆႉ ပဵၼ်လူင်ပွင်ၸိုင်ႈၵေႃႉၶၢႆၶႃႈ။ ငိုၼ်းၼႆႉ ၶဝ်ႈတီႈၽႂ်ၶႃႈ၊ ၶဝ်ႈတီႈလူင်ပွင်ၸိုင်ႈၶႃႈ ၼေႃႈ။ ၵမ်းၼႆႉ ၵႃးၼႆႉ ၼိုင်ႈၵေႃႉၼႆႉ လူတ်ႉၶိူင်ႈၶဝ်ၼႆႉၵၼ်လႃႈ ၼေႃႈ။ လူတ်ႉၶိူင်ႈၼႆႉ ၵူႈၵေႃႉၵေႃႈ ပေႃးဝႃႈမီးဝႂ် ဢၶႂၢင်ႉႁေႃႈမၼ်းၵေႃႈ မီးတၢင်းၽိတ်းၶႃႈလူး။ ဢမ်ႇမီးဝႂ်သၢင်ႈၶွၼ်ႇမၼ်းၵေႃႈ မီးတၢင်းၽိတ်း၊ ဢမ်ႇမီးပၢႆႉထပဵၼ်းမၼ်း ဢၼ်သႂ်ႇတၢင်းလင်မၼ်းၼၼ်ႉၵေႃႈ သႂ်ႇတၢင်းလင်မၼ်းၵေႃႈ ဢၼ်ၼၼ်ႉၵေႃႈ ပေႃးဝႃႈလူတ်ႉၶိူင်ႈ ဢမ်ႇမီးဢၼ်ၼၼ်ႉၵေႃႈၽိတ်း၊ ဢမ်ႇသႂ်ႇမၢၵ်ႇႁူဝ်ၵၼ်ႈၼွၵ်ႈ ၼေႃႈ ႁွင်ႉမၢၵ်ႇႁူဝ်ႁႄႉၵင်ႈ ပေႃးဢမ်ႇသႂ်ႇၼၼ်ႉၵေႃႈ ၽိတ်းယဝ်ႉၼေႃႈၶႃႈ။ ၵုမ်ႇပၼီႇဢၼ်ႁဵတ်းဢွၵ်ႇမႃး မၢၵ်ႇႁူဝ်ၵေႃႈလႆႈၶၢႆ ၼေႃႈ။ ၵမ်းၼႆႉ ဢၼ်ႁဵတ်းဢွၵ်ႇလူတ်ႉမႃးၵေႃႈလႆႈၶၢႆ၊ ၼမ်ႉမၼ်းၵေႃႈလႆႈၶၢႆ၊ ၶွၼ်ႇၵေႃႈလႆႈ။ ၶွၼ်ႇၼႆႉ မၼ်းတေမီးယူႇသွင်မဵဝ်း။ ၶွၼ်ႇဢၼ်ၼိုင်ႈၼႆႉ ႁွင်ႉဝႃႈ ၽေႃးရပေႃး ၼေႃႈ။ ပေႃးဝႃႈႁဝ်းၸဵပ်း ႁဝ်းပဵၼ် ႁဝ်းတၢႆ ၵႂႃႇဢဝ်ငိုၼ်းတီႈၼၼ်ႈမႃးၸႂ်ႉ။ ပေႃးႁဝ်းဢမ်ႇၸဵပ်း ဢမ်ႇပဵၼ် ဢမ်ႇတၢႆၵေႃႈ ပွင်ႇဝႃႈ ငိုၼ်းၼႆႉ ၶဝ်ႈလူင်ပွင်ၸိုင်ႈ လူင်ပွင်ၸိုင်ႈၵေႃႈ လႆႈလုမ်းလုမ်းဢႃႈ။ ၵမ်းၼႆႉ မၼ်းတေမီးထႅင်ႈ ႁွင်ႉဝႃႈ ၽၢႆႉသီၼႆႉ ၶွၼ်ႇ ၼေႃႈ။ ၶွၼ်ႇၼႆႉတႄႉၵေႃႈ မၼ်းၵေႃႈတေဢမ်ႇပေႃးသဵင်ႈၼမ် မၼ်းသဵင်ႈ 100 ဝၢတ်ႇ တေႃႇ 1 ပီ ၵူၺ်း လူတ်ႉၶိူင်ႈၼႆႉ ၼေႃႈ။ ၵမ်းၼႆႉ မၼ်းတေမီးထႅင်ႈဝႃႈ ပေႃးမၼ်းဢႃႇယု 5 ပီယဝ်ႉ တြူတ်ႇသၽၢပ်ႈ ၼေႃႈ။ တြူတ်ႇသၽၢပ်ႈၼႆႉ ပွင်ႇဝႃႈ ၸွင်ႇမၼ်းတိုၵ်ႉၸႂ်ႉလႆႈလီ ၸွင်ႇမၼ်းပႆလူႉပႆလႅဝ်ပႆၵွႆ ၸွင်ႇမၼ်းတိုၵ်ႉၸႂ်ႉလႆႈလီယူႇႁႃႉ ၸွင်ႇၵွၼ်းမၼ်းလမ်ႁႃႉ။ ဢၼ်ၼၼ်ႉ ႁဝ်းဝႃႈ တြူတ်ႇသၽၢပ်ႈ ပေႃးလႆႈ 5 ပီမႃး လူတ်ႉၶိူင်ႈၵူႈလမ်း တေလႆႈၵႂႃႇတြူတ်ႇ ၵႂႃႇၸႅတ်ႈ ၼႃႇ။ ၵႂႃႇၸႅတ်ႈၵေႃႈ ဢမ်ႇၸႂ်ႈဝႃႈ ၵႂႃႇမႄးပၼ်ႁဝ်းၶႃႈလူး။ ၶဝ်ၼၼ်ႉ တွတ်ႇၶဝ်ႈဢၼ်ၼႆႉ ဝူၵ်ႉၵႂၢၼ်းၼႆႉ လိမ်ႇတူၺ်း ၸွင်ႇၵွၼ်းလမ်။ ပေႃးၵွၼ်းမၼ်းလမ်ၵေႃႈ ပွင်ႇဝႃႈ သၽၢပ်ႈတိုၵ်ႉလီဢႃႈ ၵေႃႈမႃးၸႂ်ႉလႆႈ။ ဢၼ်ၼၼ်ႉၵေႃႈ ၶဝ်လႆႈငိုၼ်းယူႇ မွၵ်ႈ 70 ဝၢတ်ႇ။ ၵေႃႉၼိုင်ႈၵေႃႉ 70 ဝၢတ်ႇၵေႃႈ ၶဝ်ႈၼႂ်းလူင်ပွင်ၸိုင်ႈၶႃႈ။ တႄႇဝႃႈ မၼ်းပဵၼ်လၢႆးလၢႆလၢႆ လူတ်ႉၶိူင်ႈၼိုင်ႈလမ်းၼႆႉ ပဵၼ်လၢႆးလၢႆလၢႆၼေႃႈ။ ၵမ်းၼႆႉ ပေႃးဝႃႈလူတ်ႉယူၼ်းလူး ၼႃႇ ၵႃးၵေႃႈ ပေႃးလႆႈ 7 ပီၼေႃႈ၊ ပေႃးဝႃႈ 7 ပီၼႆႉ တေလႆႈၵႂႃႇတြူတ်ႇသၽၢပ်ႈမၼ်း ၸွင်ႇမၼ်းၸႂ်ႉလႆႈလီ ၸွင်ႇမၼ်းလူႉ ၸွင်ႇမၼ်းလႅဝ် ၸွင်ႇမၼ်းၸၢင်ႈပဵၼ်ၽိတ်းဢွၵ်ႇၵူၼ်းတင်းၼမ် ၼႃႇ။ ၵႂႃႇတြူတ်ႇသၽၢပ်ႈမၼ်း ဢၼ်ၼၼ်ႉၵေႃႈ သဵင်ႈငိုၼ်းထႅင်ႈ။ ၵႂႃႇတေႃႇၽႃႇသီမၼ်း တေႃႇၼိုင်ႈလမ်း ပေႃးပဵၼ်လူတ်ႉၶႅပ်ႇ သဵင်ႈ 2,000 ပၢႆ ၼေႃႈ။ ပႃးတင်းၽႃႇသီလႄႈ ၽေႃးရပေႃး ၼေႃႈ၊ ႁွင်ႉဝႃႈ ဝႂ်ၶုမ်ႉၶွင်းႁဝ်းႁႄ ဝႂ်ၶွၼ်ႇမၼ်းႁႄ ၼေႃႈ။ ၵမ်းၼႆႉ ပေႃးၵူၼ်းႁေႃႈမၼ်းၼၼ်ႉ မီးဝႂ်ၵေႃႈဢမ်ႇလႆႈ ၼေႃႈ၊ တေလႆႈမီးဝႂ် ဝႂ်ဢၶႂၢင်ႉႁေႃႈ ႁွင်ႉဝႃႈ ဝႂ်ၶပ်းၶီႇ။ မၼ်းပဵၼ်လၢႆးလၢႆလၢႆၼႃႇၶႃႈ။ ၵမ်းၼႆႉ ပေႃးပဵၼ်လူတ်ႉဢၼ်ယႂ်ႇၶိုၼ်ႈမႃးထႅင်ႈဢိတ်းၵေႃႈ ၶွၼ်ႇမၼ်းၼမ်ထႅင်ႈ ၼေႃႈ။ တႄႇဝႃႈ ၵူၼ်းမီးလူတ်ႉၵေႃႈ သၢင်ႈၶွၼ်ႇ၊ ၶွၼ်ႇၼႆႉ တူၵ်းတီႈၽႂ်ၵေႃႈ တူၵ်းတီႈလူင်ပွင်ၸိုင်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ် မိူင်းၼိုင်ႈလုၵ်ႈၼႆႉ ၵူၼ်းၼိုင်ႈၼမ်ၼိုင်ႈလီၶႃႈ၊ ၵူၼ်းၼိုင်ႈၼမ်ၼိုင်ႈၶိုၼ်ႈယႂ်ႇ။ ၵူၺ်းၵႃႈ လူဝ်ႇမီးပၵ်းပိူင်လီလီသေလႄႈ တူၺ်းထိုင်ၵၼ်၊ လူဝ်ႇမီးပၵ်းပိူင်လီလီသေလႄႈ ပူၵ်းပွင်ၵၼ်ၵူၺ်း ၼႃႇ။ မိူၼ်ၸိူင်ႉမိူင်းထႆးၼႆႉ ပေႃးဝႃႈ လူင်ပွင်ၸိုင်ႈၶဝ် ဢမ်ႇၵူတ်ႉဢမ်ႇၵုမ်း လႅၼ်ၵိၼ်ၼႆ သဵၼ်ႈတၢင်းၵႃးၶဝ်ၼႆႉ သိူဝ်ႇထွင်းၶမ်းယင်းလႆႈ ၶဝ်ဝႃႈၼႃႇ။ မိူင်းထႆးၼႆႉၶႃႈၼေႃႈ ယွၼ်ႉပိူဝ်ႈလၢႆးလႆႈၶဝ်ၼမ်ၼႃႇ ၼေႃႈ၊ လၢႆးလႆႈၼႆႉၼမ်ၼႃႇ။ ယွၼ်ႉၵႃႈ ပီႈၼွင်ႉၸၢဝ်းၶိူဝ်းၼႂ်းမိူင်းတႆး ၸိူဝ်ႉၶိူဝ်းတႆး ၵူႈမိူင်းမိူင်းလၢင်းသဵင်ႈ ဝၼ်းမိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈ ၵဵဝ်ႇၵပ်းလွင်ႈ ဢၢႆႈၵၢင်းၶုၼ် ဢၼ်ဢွၵ်ႇမႃးၸၢၼ်ၸင်း ၵူၼ်းၶိူဝ်း ဢၼ်ၸႂ်ႈၶိူဝ်းၶဝ်ၼၼ်ႉၼႃႇ၊ မၼ်းၸႂ်ႈၶိူဝ်းတႆး ဢၼ်ၸင်း ၶိူဝ်းတႆးၼႆႉၵေႃႈၸင်းၼႃႇ ၼႃႇ ၸိူဝ်ႉၶိူဝ်းတႆးၼႃႇ။ လၢႆၵေႃႉၵေႃႈ ဢွၵ်ႇမႃးပၼ်တၢင်းႁၼ်ထိုင်ဝႃႈ လီၸင်း ဢၢႆႈၼၼ်ႉ မၼ်းပေႉၸင်းႁဝ်း ႁဵတ်းသင်ပေႉပူၼ်ႉၼၼ်ႉ ၸိူင်ႉၼၼ်ၸိူင်ႉၼႆ ၵေႃႈၸႂ်ႈယူႇ။ ၵူၺ်းၵႃႈဝႃႈ ပေႃးၽဵင်ႇတၢင်းႁၼ်ထိုင် ၶႃႈဝႃႈတႄႉၵေႃႈ ၶႂ်ႈႁႂ်ႈမၼ်းဢွၵ်ႇမႃးႁဵတ်းၼႆတိၵ်းတိၵ်း ၼႃႇ။ မၼ်းတေလႆႈႁဵတ်းႁႂ်ႈတႆးႁဝ်း မၢင်ၸိူဝ်းႁူႉဝႃႈ ဢေႃႈ ဢၼ်ႁဝ်းထၢင်ႇယႂ်ႇထၢင်ႇထိူမ်မႃး ပီႈၼွင်ႉၵၼ်ဝႃႈၼႆႉ တႆးလႄႈထႆးၼႆႉ ပဵၼ်ပီႈၼွင်ႉၵၼ်ဝႃႈၼႆႉ ဢၢႆႈၵျၢမ်းပိူၼ်ႈမၢတ်ႈႁဝ်းၸိူင်ႉႁိုဝ်ၼႆ ႁဝ်းတေလႆႈႁူပွင်ႇတႃလႅင်းမႃး ၸိူဝ်းဢၼ်တိုၵ်ႉၼွၼ်းၵႂၢင်ပူၵႂၢင်ပႃၼၼ်ႉဝႃႈ ၼႃႇ။ လီၸႂ်မၼ်းဢွၵ်ႇမႃးၼႆတိၵ်းတိၵ်း မၼ်းတေႁဵတ်းႁႂ်ႈၵူၼ်းၶိူဝ်းႁဝ်းၵႅၼ်ႇၶႅင် ၵူၼ်းၶိူဝ်းႁဝ်းႁူႉႁၼ်ၸႅင်ႈလႅင်း ပႃးတင်းၸိူဝ်းသိုၵ်းဢွၵ်ႇၶႃႈ ၶႂ်ႈဝႃႈၼႆ ၼႃႇ။ ၵႃႈပၢၼ်မိူဝ်ႈလဵဝ်ၼႆႉ ၵမ်ႇၽႃႇၼႆႉ မၼ်းပၼ်ႇၵႂႃႇတၢင်းၼႃႈတိၵ်းတိၵ်း မၼ်းလႆႈပၼ်ႇၵႂႃႇလင် ၸႂ်ႈ ပေႃးၶူၼ်လင်ၵႂႃႇတိၵ်းတႄႉ မၼ်းတေၶိုၼ်းၵႂႃႇထိုင်ပီဢၼ်ပူၼ်ႉမႃးၸိူဝ်းၼၼ်ႉ ဝၼ်းၸဝ်ႈၸဝ်ႈႁဝ်းတိုၼ်းပဵၼ်ပီႈၼွင်ႉၵၼ် ယူႇၸွမ်းၵၼ် ၸႂ်ႈ ပေႃးပဵၼ်ၼၼ်တႄႉ ၵူၺ်းၵႃႈဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉ မၼ်းၵႂႃႇၼႃႈတိၵ်းတိၵ်းၼၼ်ႉၼႃႇ။ ပေႃးၸိူင်ႉၼႆ ပိူၼ်ႈတႄႉၵႂႃႇၼႃႈတိၵ်းတိၵ်း ႁဝ်းတႄႉၽိူဝ်ႇမႃးႁႃလၢတ်ႈၵေႃႈ တူၺ်းမိူဝ်ႈပၢၼ်ၼၼ်ႉပၢၼ်ၼႆႉ မၢင်ၸိူဝ်းၶႅၼ်းၼႃႇ ၶွၵ်ႉပလိၼ်ၵႂႃႇထိုင် ၸဝ်ႈသိူဝ်ၽိူၵ်ႇၶဝ် ၸဝ်ႈသိူဝ်ၶၢၼ်ႇၾႃႉၶဝ်ပုၼ်ႉ မၢင်ၸိူဝ်း ၽႂ်တေဢၢမ်းႁဝ်း ၼႃႇ ပိူၼ်ႈဢၢႆႁဝ်းၵူၺ်း။ ႁဝ်းဢၢႆပိူၼ်ႈ ဢၢႆပိူၼ်ႈလၢႆၵူၺ်းၼႃႇ ၽႂ်ဢမ်ႇဢၢမ်းႁဝ်းလူး။ ႁဝ်းၵႂႃႇဢဝ်တၢင်းလင်မႃးလၢတ်ႈ တိၵ်းတိၵ်း ပေႃးထၢၼ်ႇဝႃႈ ဢီႈသင်ဢၼ်ပဵၼ်ပူၼ်ႉမႃး ႁဝ်းၵဵပ်းမႃးလၢတ်ႈႁႂ်ႈၶိုၵ်ႉတိၵ်းတိၵ်းပႄႇ ၽႂ်ဢမ်ႇလူဝ်ႇတူင်ႉလူဝ်ႇၼိုင်ႁင်းလူး ဢုပ်ႇၵိၼ် ပဵၼ်ၵူၼ်းဢုပ်ႇၵိၼ်လၢႆၵူၺ်း ပေႃးၸၢင်ႈလူဝ်ႇႁဵတ်းသၢင်ႈဝၢၼ်ႈမိူင်း ၶိုၼ်ႈယႂ်ႇမႂ်ႇသုင်ႁႅင်း ၵႅပ်ႈပၢၼ်ႁဝ်းၸိူဝ်းၼႆႉ ႁဝ်းယၢမ်ႈတိုၵ်းၵူဝ်းရီးယႃး တိုၵ်းၽႅဝ်မိူင်းၶႄႇပုၼ်ႉ ၶဝ်ၵေႃႈၼင်ႈႁႂ်ႈဢုပ်ႇၵိၼ်ၼႆၵေႃႈလႆႈ ပေႃးထၢၼ်ႇဝႃႈ ဢဝ်လွင်ႈဢၼ်ၵဝ်ႇမႃးလၢတ်ႈႁႂ်ႈလႆႈၵိၼ်လႆႈသုင်ၵႂႃႇတိၵ်းတိၵ်း။ ပေႃးၸိူင်ႉၼႆ မၼ်းၸႂ်ႈၸိူင်ႉၼၼ်။ ၶႃႈလၢတ်ႈၼႄ ၵႃႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈဢဝ်ၽႅၼ်ႇလိၼ်ဝႃႈ ၵူၼ်းဢၼ်ၵိူတ်ႇၼႂ်းၽႅၼ်ႇလိၼ်ၼၼ်ႉဝႃႈ ပိူၼ်ႈလႆႈဝႃႈ ဢူဝ်း ဝၼ်းၼၼ်ႉ ႁဝ်းပဵၼ်ပီႈၼွင်ႉၵၼ် ၸိူင်ႉၼၼ်ၸိူင်ႉၼႆ ၽႂ်ဢမ်ႇတၼ်းမႃးၼင်ႈႁႂ်ႈထွမ်ႇလူးၼႃႇ။ လၢတ်ႈၵေႃႈ ပိူၼ်ႈဢမ်ႇၶႂ်ႈထွမ်ႇ ပိူၼ်ႈၺႃး ပိူၼ်ႈၶၢၼ်ႉငိၼ်းထႅင်ႈတၢင်းႁၢၵ်ႈၵၼ်။ မီးႁဝ်းၵေႃႈ ၵူႈမႃးၼၼ်ႉ ဢၢႆႈပၢၼ်သိုပ်ႇပၢၼ်မႃးၼႆႉ ၽႂ်တမ်းဝႃႈ ႁဝ်းပဵၼ်ပီႈၼွင်ႉ ၽႂ်တမ်းဝႃႈႁႂ်ႈပေႃး ၵေႃႈတေလၢတ်ႈၼႄသူ သိုၵ်းၶူဝ်းလၢႆး ပိူၼ်ႈမၢတ်ႈသူၼႆႉ မၼ်းမိူၼ်ၵၼ်တင်း ပိူၼ်ႈမၢတ်ႈယၢင်း ပိူၼ်ႈမၢတ်ႈဝႃႉ ပိူၼ်ႈမၢတ်ႈသိုၵ်းဢၼ်ယူႇၼႆႉ ၸၢပ်ႈပိူၼ်ႈမိူၼ်ႁိုဝ်ၵေႃႈ မၢတ်ႈတႆးမိူၼ်ၼၼ်ၵူၺ်း။ ႁဝ်းဢမ်ႇလႆႈတိူဝ်းတွၼ်းဢီႈသင်မႃးလိူဝ်ပိူၼ်ႈ ၸိူင်ႉၼၼ်ၼႃႇ။ ဢၼ်ၼၼ်ႉၼႆႉ ၵေႃႈတူၺ်းမႃးၼႆႉ ဢၼ်တႆးႁဝ်း ၶူဝ်လူဝ်ႇႁၢင်ႈလၢင်ႉႁႂ်ႈ တေႃႇထိုင်ဝၼ်းမိူဝ်ႈၼႆႉၼႆႉ ဢမ်ႇၵႂႃႇလႆႈလႄႈၼႆႉ ဢၵျွင်းႁဝ်းၸႂ်ယႂ်ႇၶဝ်ယဝ်ႉ ႁႃႉ ႁဝ်းၸႂ်ယႂ်ႇထႆးပူၼ်ႉတီႈၼႃႇယဝ်ႉ။ ႁဝ်းထၢင်ႇဝႃႈ ၶဝ်တေတူၺ်းႁဝ်းယဝ်ႉ။ မီးၽႂ်ၶႂ်ႈတူၺ်းႁဝ်းလူး။ ပိူၼ်ႈၵေႃႈယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ်ၵေႃႈ ပေႃးပိူၼ်ႈမီးၼမ်ႉတွၼ်းၽွၼ်းလီၸိူင်ႉႁိုဝ်ၵေႃႈ ပိူၼ်ႈၵေႃႈႁဵတ်းၵႂႃႇၸွမ်းၸိူင်ႉၼၼ်ၵူၺ်း။ ၽႂ်ဢမ်ႇဢဝ်ႁဝ်းသႂ်ႇၼႂ်းဢူၵ်းဢေႃၶဝ်လူး ႁႃႉ။ ပေႃးထၢၼ်ႇဝႃႈ ၵႂၢမ်းလၢတ်ႈမိူၼ်ၵၼ် လၢႆးႁဵတ်းလၢႆးသၢင်ႈမိူၼ်ၵၼ်လႄႈ ပဵၼ်ပီႈၼွင်ႉၵၼ်တိၵ်းတိၵ်းၼႆႉပႄႇ သူတူၺ်းဢီႇသၢၼ်လူး သူတူၺ်းလၢဝ်းလူး ၵႂၢမ်းလၢတ်ႈမိူၼ်ၵၼ်လီလီ လၢႆးႁဵတ်းလၢႆးသၢင်ႈမိူၼ်ၵၼ်လီလီ ပႆမိူၼ်ၵၼ် ႁဵတ်းတႆးႁဵတ်းထႆးၼႆႉၵွၼ်ႇၼႃႇ။ တႆးႁဵတ်းထႆးၼႆႉ ဢမ်ႇလၢတ်ႈလီမိူၼ်ၵၼ်လႃႈ။ ၵူၼ်းႁူႉၵႂၢမ်းတႆးမႃးလၢတ်ႈၵႂၢမ်းထႆး မေႃၵေႃႈမီး။ မၼ်းမိူၼ်ပဵၼ်တီႈပဵၼ်တီႈၵူၺ်း။ ၵႃႈဢီႇသၢၼ်ၼႆႉ လၢဝ်းၼႆႉ မိူၼ်ၵၼ်လီလီ မီးယၢင်ႇပိူင်ႈၵၼ်။ ႁႅင်းၶဝ်ယူႇၵေႃႉမိူင်းမိူင်းဢႆႈ ႁႅင်းၵူၼ်းလၢဝ်းဢမ်ႇလႆႈ สิทธิพิเศษ မိူၼ်ၵူၼ်းထႆးဢႃႈ။ ၵႂၢမ်းၵေႃႈမိူၼ်ၵၼ် ပဵၼ်ပီႈၼွင်ႉၵၼ် ၵိၼ်ၶဝ်ႈမိူၼ်ၵၼ် လၢတ်ႈၵႂၢမ်းမိူၼ်ၵၼ် လၢႆးႁဵတ်းသၢင်ႈမိူၼ်ၵၼ် ၽိင်ႈထုင်းမိူၼ်ၵၼ်ထႅင်ႈ။ ႁႅင်းႁၢမ်ႈ သုၼ်ႇလႆႈသုၼ်ႇပဵၼ် သမ်ႉမိူၼ်ၵၼ်ၼႃႇ။ ႁႅင်းၶဝ်ဢဝ်ဝႆႉပဵၼ်ၵူၼ်းထႆးမူတ်းၼႃႇ။ ပေႃးပဵၼ်ၵူၼ်းလၢဝ်းၼႆႉ ဢေႃႈ ပဵၼ်ၵူၼ်းၶိူဝ်းႁဝ်းၼႆႉ ၵႂၢမ်းလၢတ်ႈၽႃႇသႃႇမိူၼ်ၵူၼ်းဢီႇသၢၼ်ႁဝ်းၼႆႉ ႁဝ်းလူဝ်ႇလႆႈပၼ်မိူၼ်ႁႂ်ႈၶဝ်မိူၼ်ၵူၼ်းထႆး ႁႅင်းၶဝ်သမ်ႉဝႃႈၼႆၶႃႈ။ ပေႃးၼၼ် မိူင်းတႆးႁဝ်းၼႆႉ ၶႅၼ်းဝႆႉၵႆၵႆယဝ်ႉ။ မေႃၵႂၢမ်းတႆးမႃးမိူင်းထႆးၼႆႉ ပိူၼ်ႈလၢတ်ႈတွမ်ႁူးတီႈပွင်ႇမၼ်းၼေႃႈ။ ႁဝ်းၵႂႃႇတင်ႈတိုၵ်းထၢင်ႇယႂ်ႇထၢင်ႇထိူမ်ဝႃႈ ႁဝ်းပဵၼ်ပီႈၼွင်ႉၵၼ်ၼႆတိ သုမ်ႇဢၢႆႁႃႉ ႁႃႉ။ ႁဝ်းၵူၼ်းလၢတ်ႈၼၼ်ႉဢၢႆၵေႃႈ ၵူၼ်းဢၼ်ထွမ်ႇႁဝ်း မၼ်းၶႂ်ႈဢၢႆႁဝ်းၶိုၼ်းဢဝ်ယဝ်ႉယူႇဢႃႈ။ ပၢၼ်သိုပ်ႇပၢၼ်ၼႆႉ ပဵၼ်ၼႆမႃးတိၵ်းၼႃႇၼႆႉ။ ၵဝ်ႁၼ် ဢွၼ်ၵႂႃႇဝႆႈတီႈၼၼ်ႈႁေ ၸဝ်ႈၼၼ်ႉၸဝ်ႈၼႆႉၶဝ် သဵင်ႁဝ်းဢမ်ႇႁူႉဢႃႈ။ လူဝ်ႇ တၢင်းပိူၼ်ႈမၢတ်ႈႁဝ်းႁေ ထႆးယႂ်ႇၸိူင်ႉၼၼ်ၸိူင်ႉၼႆ တၢင်ႇလဝ်ႈ ၸွမ်းပေႃႉၸွမ်းႁႅမ် ႁဝ်းသမ်ႉၵူမ်ႈၼႃႈႁေ ပီႈၼွင်ႉၵၼ်ၼေႃႈ။ ဢီႈသင်ဢၼ်ၼႆႉ သူပဵၼ်ဢီႈသင်ဢၼ်ၼႆႉ ထၢမ်တူၺ်းလူး။ ႁႃႉ ၵိုတ်းလိုဝ်ႈလႆႈယဝ်ႉ။ ပေႃးႁဝ်းပဵၼ်ၽူႈဢွၼ်ႁူဝ်ၵေႃႈ ၵိုတ်းလိုဝ်ႈလွင်ႈဢဝ်ၵူၼ်းမိူင်းႁဝ်း ၵွင်ႈပူႇၵွင်ႈပႃလႄႈ မၼ်းလႆႈသင်မႃး ၼႃႇ မၼ်းလႆႈသင်မႃး။ မိူဝ်ႈလဵဝ်ၼႆႉ ပိူၼ်ႈဢဝ်ၽႅၼ်ႇလိၼ်ဝႃႈဝႆႉ ဢဝ်ၽႅၼ်ႇလိၼ်ဝႃႈၼႆႉၵေႃႈ လႆႈဝႃႈ ၶႂ်ႈႁႂ်ႈတႆးႁဝ်းၵေႃႈ ပဵၼ်ၵူၼ်းၶိူဝ်းမၢၼ်ႈၸႂ်ႈ ႁဵတ်းၸိူင်ႉလႂ် တေလႆႈၸိူဝ်ႉၶိူဝ်းဝၢၼ်ႈမိူင်းႁဝ်းမႃးၼၼ်ႉၵူၺ်း။ ၵေႃႈယႃႇပေၵႂႃႇၸႂ်ယႂ်ႇပိူၼ်ႈ ဝႃႈပိူၼ်ႈတၵ်ႉသဵင် ဝႃႈပိူၼ်ႈၸီႉၵေႃႈ ႁဝ်းၵေႃႈဢမ်ႇႁဵတ်းႁေ ၵႂႃႇလႅၼ်ႈသေႃးပိူၼ်ႈတီႈယဝ်ႉ တီႈမၼ်းပဵၼ်ႁႃၼႃႇ။ ႁႃပိူၼ်ႈႁဵတ်းၼိူဝ်လုၵ်ႈၼိူဝ်လၢၼ်ႁဝ်းၵႃႈႁိုဝ် ယုမ်ႇႁၼ်ၼႃႇ ပိူၼ်ႈထၢင်ႇလဵၵ်ႉႁဝ်းၵႃႈႁိုဝ်။ ပိူၼ်ႈဢဝ်ပၵ်းပိူင်မၢႆမီႈဝႃႈ မိူဝ်ႈလဵဝ်ၼႆႉ ၼႃႇ ပိူၼ်ႈလႆႈတူၺ်းၵႂႃႇ ဢၼ်ပူၼ်ႉမႃး 100 ပီ 200 ပီ ၸိူဝ်းၼၼ်ႉ ပိူၼ်ႈလႆႈတူၺ်းၵႂႃႇလင်။ ပိူၼ်ႈမိူၼ်ႁဝ်း မီးႁဝ်းၵႆႉတူၺ်းၵႂႃႇလင် ႁႂ်ႈသွၼ်ပီႈသွၼ်ၼွင်ႉလိၵ်ႈ ပိူၼ်ႈၼႆႉ ပိူၼ်ႈတူၺ်းၵႂႃႇၼႃႈၵႆႉ ဢၼ်ၼႆႉၵေႃႈ ဢၢပ်ႈလႆႈၵိၼ် ဢၼ်ၼႆႉၵေႃႈ ဢၢပ်ႈမီးၼမ်ႉတွၼ်းၽွၼ်းလီ ဢၼ်ၼႆႉၵေႃႈ ဢဝ်မႃးႁႂ်ႈ ဢၼ်ၼႆႉၵေႃႈ ဢမ်ႇမီးၼမ်ႉတွၼ်းၽွၼ်းလီၼႆၵေႃႈ ပၢၵ်ႇပႅတ်ႈႁေ မီးသွင်ဢၼ်ၼႆႉၵူၺ်း။ ႁႃႉ ၽႂ်မႃးၼင်ႈႁႂ်ႈတူၺ်းၵႂႃႇ မၢင်ၵေႃႉၶႅၼ်းၼႃႇ ၶွၵ်ႉၽႂ်လိၼ် ထိုင်ၸဝ်ႈသိူဝ်ၽိူၵ်ႇ ၸဝ်ႈၵၢင်းသိူဝ် ၸဝ်ႈသိူဝ်ၶၢၼ်ႇၾႃႉၶဝ်ပုၼ်ႉ ပၢၼ်ၸဝ်ႈဝွင်ႈ ၸဝ်ႈၼၼ်ႉၸဝ်ႈၼႆႉ ၶုၼ်ယီႈၵႂၢႆးၶမ်း ႁူဝ်ႁေ ၶွၵ်ႉၽႂ်လိၼ်ၵႂႃႇလင်လႄႈၵေႃႈ ဢၼ်ႁဝ်းပဵၼ်ဝၼ်းမိူဝ်ႈၼႆႉလူး ဢၼ်တေၵႂႃႇတၢင်းၼႃႈလူး ပေႃးထၢင်ႇဝႃႈ ဢဝ်ၸိူဝ်းဢၼ်ပဵၼ်မႃး ဢၼ်ပူၼ်ႉမႃးၵႂႃႇ ဢုပ်ႇၼႄပိူၼ်ႈၼႆ လႆႈၵိၼ်လိၵ်ႈဝႄႈ ၵႄႇပၢၼ်ႁဝ်းလူး ၶဝ်တိုၵ်းထိုင်မိူင်းၶႄႇ တိုၵ်းၵူဝ်းရီးယႃးႁွင်ႇ တိုၵ်းပႅတ်ႈၵူဝ်းရီးယႃးၸၢၼ်း လိူမ်ႈတိူပ်း တိုၵ်းႁႅမ်ၽႅဝ်ပႃးမိူင်းမၢၼ်ႈ ၶဝ်ဢမ်ႇလူဝ်ႇႁဵတ်းသင် ဝၼ်းၼၼ်ႉၶဝ် ဝၼ်းမိူဝ်ႈၼႆႉ ၶဝ်ဢမ်ႇလူဝ်ႇႁဵတ်းသင် ပေႃးထၢင်ႇတေဝႃႈ ဢဝ်ဢၼ်ၵဝ်ႇဢၼ်မွင်မႃးဢုပ်ႇၵိၼ်လႆႈလိၵ်ႈဝႄႈ ဝၼ်းမိူဝ်ႈၼၼ်ႉ ၶဝ်ႁဵတ်းဢၼ်ၶဝ်သင်ႇႁဵတ်းၼႆၼႆလူး ယွၼ်ႉႁႃႉ ၶဝ်ႁဵတ်းတႃႇတၢင်းၼႃႈၼၼ်ႉၼႃႇ။ မီးႁဝ်းၵေႃႈ ပီႈၼွင်ႉၵၼ် ပီႈၼွင်ႉၵၼ် ပီႈၼွင်ႉဢီႈသင် ၽႂ်မၢတ်ႈႁဝ်းဢႃႈ။ ပေႃးႁဝ်းယင်းယွပ်းၼႆ ဢၼ်ၼႆႉပဵၼ်တႆး ဢၼ်ၼႆႉပဵၼ်မၢၼ်ႈဢေႃႈ။ ဢေႃႈ တႆးၼႆႉ ႁဝ်းပဵၼ်ပီႈၼွင်ႉၵၼ်ဢေႃႈ။ ယႃႇပေယွမ်းပွႆႇၵႂႃႇ။ ဢၢႆႈမၢၼ်ႈၼႆႉ ႁဝ်းယၢမ်ႈတိုၵ်းၵၼ်ဢေႃႈ။ ယွပ်းပႆလႄႈ ပိူၼ်ႈဝႃႈလူး။ မီးမၢတ်ႈပူၵ်းတိၼ်ၼႃႇ မီးမၢႆၽၢင်ဢႃႈ မီးယွပ်းပဵၼ်သွင်ၵေႃႉဢႃႈ။ ပဵၼ်ၸိူဝ်ႉၶိူဝ်းထႆးဢႃႈ ဢမ်ႇၸႂ်ႈ။ ပေႃးၸႂ်ႈၼႆၵေႃႈ မႃးမၢတ်ႈပူၵ်းတိၼ် မႃးတူၺ်းလူး။ ပေႃးဢမ်ႇၸႂ်ႈ ပဵၼ်ၵူၼ်းဢီႈသင် ၵူၼ်းတႆးဢေႃႈ။ ဢေႃႈ ပဵၼ်ပီႈၼွင်ႉၵၼ်ဢေႃႈ တေႃႈမၼ်းတေဝႃႈၼႆၵေႃႈ ဢမ်ႇၸႂ်ႈ။ မီးမၢႆၽၢင်ႁႃႉ မီးယွပ်း ၼႆၵူၺ်း ၵႃႈပၢၼ်မိူဝ်ႈလဵဝ်ၼႆႉ မိူဝ်းၼႃႈပဵၼ်ၼႃႇ ပဵၼ်ၼႆမႃးတင်းႁိုင် မိူဝ်ႈပူၼ်ႉမႃးၵေႃႈ ၵူၺ်းႁဝ်းဢမ်ႇႁူႉဢမ်ႇႁၼ် ႁဝ်းဢမ်ႇတိုၼ်ႇသၢၼ်ၼင်ႇႁဝ်းၵူၺ်း ၼႃႇ မၼ်းဢမ်ႇလႆႈၵိၼ်သင် ယႃႇပေဢွၼ်လုၵ်ႈဢွၼ်လၢၼ်ႁဝ်း ၵွင်ႈပူၵွင်ႈပႃႁႂ်ႈၼႆတိၵ်း။ ယင်းယွပ်းမႃးၵေႃႈ ပဵၼ်လုၵ်ႈလၢၼ်ႁဝ်းၵူၺ်း ၼႃႇ။ ပေႃးထၢင်ႇဝႃႈ ပိူၼ်ႈမၢတ်ႈႁဝ်းတႄႉပႄႉ ႁဝ်းၸင်ႇလူဝ်ႇလႆႈႁဵတ်းထႅင်ႈ မၢႆၽၢင်မိူင်းမၢၼ်ႈ။ ၸိူဝ်းပဵၼ်တႆး ႁဝ်းၸမ်ၸႂ်ၵၼ်တင်းၶဝ် ၶၢမ်ႈမႃးလႄႈ တီႈလႅၼ်လိၼ် တီႈၵိၵ်ႉ တီႈလၢၼ်ႇ တီႈလႅၼ်လိၼ် ၶၢမ်ႈမႃးတူၺ်းလူး။ ဢေႃႈ ႁဝ်းပဵၼ်တႆးဢေႃႈ ၶဝ်ႈဝၢႆး ၶဝ်ႈဝၢႆး ၶဝ်ဝႃႈၼႆဢႃႈ။ ႁဝ်းပဵၼ်တႆးဢေႃႈ ၼႆၵေႃႈ ဢဝ်မၢတ်ႈမူၵ်ႇတိၼ်တႆးပၼ် ၶဝ်ပၼ်ၶၢမ်ႈမႃး မၼ်းယဝ်ႉမိူင်းမၢၼ်ႈၵူၺ်း။ ပေႃးၸိူင်ႉၼႆ ဢၼ်တႆးႁဝ်းလူင်တူဝ်လိုမ်းၶိင်ႇၵူႈဝၼ်းမိူဝ်ႈၼႆႉၼႆႉ ပဵၼ်ယွၼ်ႉပိူဝ်ႈၽူႈဢွၼ်ႁူဝ်ႁဝ်းၵွပ်ႈပိူဝ်ႈႁင်းမၼ်းၼႆႉ သူၵေႃႈဢၢင်ႈ ဢွၼ်ၵႂႃႇမၢတ်ႈ ဢွၼ်ၵႂႃႇဝႆႈ ၵမ်းတီႈၵမ်းတၢင်းမၼ်းၵႂႃႇ ပိူၼ်ႈႁွင်ႉလေးပူၼ်ႉတီႈၼႆဝႃႈၼႃႇ ပေႃးၵႆႉၵႆႉဝႆႈၼႃႇလႃႈၵေႃႈ ထိုင်ၶိင်ႇထိုင်ၶၢဝ်းမၼ်းတႄႉ ၸႂ်ၵႂႃႇ ၼၼ်ႉ ဢၼ်ပိူၼ်ႈတႄႉတႄႉ ပိူၼ်ႈဢမ်ႇပႆႇတၼ်းႁႅင်းႁဝ်း ပေႃးၵႂႃႇၼွၼ်းဢုမ်ႇမေႃႇပူႇယဝ်ႉဝႃႈ ဢီႈသင်ဢၼ်ၼၼ်ႉ။ ၼႆႉၵေႃႈ လွင်ႈၵဵဝ်ႇၵပ်းလူၺ်ႈလွင်ႈဢၢႆႈၵၢင်းၶွၼ်ၶႃႈၼေႃႈ။ တၢင်းႁၼ်ထိုင်ၽႂ် တၢင်းႁၼ်ထိုင်မၼ်းႁႄႉ တၢင်းႁၼ်ထိုင်ၶႃႈတႄႉ ပဵၼ်ၸိူင်ႉၼႆဢႃႈ။ လီၸႂ်ဢွၵ်ႇမႃးလၢတ်ႈၼမ်ၼမ် ဢၢႆႈႁဝ်းတေလႆႈႁူႉတူဝ်ၼမ်ၼမ်။ ဝၼ်းမိူဝ်ႈၼႆႉၼႆႉ ယႃႇပေဝူၼ်ႉဝႃႈ ႁဝ်းပဵၼ်ပီႈၼွင်ႉၵၼ်ၼေႃႈ။ ၵိုတ်းလိုဝ်ႈလႄႈ ႁႂ်ႈႁဝ်းတူၺ်းပိူၼ်ႈ မၼ်းၸင်ႇၵႂႃႇဝႃႈၼႆႉ တူၺ်းလႄႈ မိူင်းၵမ်ႇပူးၶျႃးႁေ ၸႄႈဝဵင်းမိူင်းထႆးၼႆႉ ဢၼ်ၸပ်းၵၼ်တင်းလႅၼ်လိၼ်ၵမ်ႇပူးၶျႃးၼၼ်ႉ သၢမ်ၸႄႈဝဵင်း သီႇၸႄႈဝဵင်းၼႆႉ မိူၼ်ၵမ်ႇပူးၶျႃးလီလီ လၢတ်ႈၵႂၢမ်းၵမ်ႇပူးၶျႃး ၼႃႈတႃမိူၼ်ၵမ်ႇပူးၶျႃး တွၼ်ႈႁႂ်ႈမၼ်းယူႇၽင်ႇၼႆႉ လႅၼ်လိၼ် လွင်ႈလႅၼ်လိၼ်ၵႃႈပၢၼ်မႂ်ႇၼႆႉ မႃးတတ်းၵၢင်ပႅတ်ႈၼၼ်ႉၼႃႇ။ ပေႃးတတ်းၵၢင်ၵေႃႈ ႁဝ်းပဵၼ်ပီႈၼွင်ႉၵၼ် ပိူၼ်ႈၵေႃႈဝႃႈ ၵူၼ်းဢၼ်ယူႇၸိူဝ်ႉၸၢတ်ႈၼႆႉၼႆႉၵေႃႈ ယူႇၽင်ႇၸိူဝ်ႉၸၢတ်ႈၼႆႉ ယူႇၸိူဝ်ႉၸၢတ်ႈပုၼ်ႉ ယူႇၽင်ႇၸိူဝ်ႉၸၢတ်ႈပုၼ်ႉ ယူႇၽႂ်ယူႇမၼ်းၼၼ်ႉၼႃႇ။ ၽႂ်မႃးႁႂ်ႈႁဝ်းပဵၼ်ပီႈၼွင်ႉၵၼ်ၼေႃႈ ၽႂ်မႃးဝႃႈၸိူင်ႉတႆးႁဝ်းၼေႃႈ ၼႃႇ။ မီးတႆးႁဝ်းၵေႃႈ ယဝ်ႉၵေႃႈႁၼ် ၼႃႈဢူၼ်ႈတႃဢွၼ်ႇ ၼႃႈဢွၼ်ႇတႃလဵၵ်ႉငၢႆး မႆႈမၵ်ႉၶေႃၼႆႉ ၸိူင်ႉၵႂၢမ်းၽႂ်ႁွင်ႉၼၼ်ႉ ၸႂ်ႈဢေးလဵၵ်ႉႁွင်ႉဝႆႉၼၼ်ႉ။ ၺႃးမိူဝ်ႈလိုမ်းတူဝ် ၺႃးပိူၼ်ႈပေႃႉႁေႃ ယိုင်ႈႁိုင်ယိုင်ႈမိုတ်းၼႃႈ ထိုဝ်မႃးႁိုဝ် ဢၼ်ဝႃႈၼၼ်ႉ ၺႃးမိူဝ်ႈလိုမ်းတူဝ်ဢႃႈ ၺႃးပိူၼ်ႈပေႃႉႁေႃဢႃႈ။ မိူဝ်ႈတဵၵ်းၼႆႉ ႁၢင်ႈၸဵပ်း ပေႃးမႃး ၶႂ်ႈပေႇလူမ်းႁူဝ်ၶႆႈဝႆႉ ဢိတ်းၼႆႉ ပေႃႉႁႅင်းဢိတ်းမႃးၼႆႉ။ လိုမ်းတႆႈၽႆးသေ ႁဵတ်းၵေႃႉလပ်းသိင်ႇ ယိင်ႈႁိုင်ယိင်ႈမိုတ်ႈ ယူႇငၢႆႈမႃးႁိုဝ် ဢၼ်ဝႃႈ။ မိူဝ်ႈတဵင်ႈတႄႉ လိုမ်းတႆႈၽႆး လပ်းသိင်ႇၽိတ်း ယူႇဝႃႈယူႇမႃး ယူႇဝႃႈယူႇမႃး မီးၽႆးၵေႃႈ ႁၢင်ႈၶႂ်ႈႁၼ်တႃမႃးဢီးယဝ်ႉၼႆၵေႃႈ လွတ်ႈတႆႈဢၽႆး။ ဢၼ်ၼႆႉၼႆႉ ၽူႈမီးၼမ်ႉၵႂၢမ်းၶဝ် တႅမ်ႈဝႆႉၼႆႉ ၵႂၢမ်းၶဝ်ၼႆႉၼႆႉ ငၢႆႈၼႆႉ လၢႆႁူဝ်လႄႈ မၼ်းတေၵႂၢမ်း ႁဝ်းႁၵ်ႉသူ သူႁၵ်ႉႁဝ်း ႁဝ်းထူဝ်းႁႃသူ ဢမ်ႇႁပ်ႉသၢႆလူင် မၼ်းၸႂ်ႈၸိူင်ႉၼၼ်ၵူၺ်း။ ၼမ်ႉၵႂၢမ်းၵူၼ်းၵူႈပွၵ်ႈၼႆႉ ၵႂႃႇၵႆ လိုၵ်ႉလမ်ၵမ်ႈၽီႇၼႃႇ တၼ်းတၼ်း ၵူၼ်းလဵဝ် တႅမ်ႈလႆႈ ႁႃႉ တူၺ်းၼမ်ႉၵႂၢမ်း ၸၢႆးသၢႆမၢဝ်း ၸၢႆးထီးသႅင်ၶဝ် ၸၢႆးၶမ်းလဵၵ်းၶဝ် သၵ်ႉၶႁႃႉၶဝ် ၸၢႆးမူးၶဝ် ၸိူဝ်းၼႆႉ ၵေႃႈဢမ်ႇပႆႇႁၼ်ၽႂ်တႅမ်ႈၶိုၼ်းၵေႃႉလႃႈ ၼမ်ႉၵႂၢမ်းလိုၵ်ႉလိုၵ်ႉၸိူဝ်းၼၼ်ႉၼႃႇ ၵူၼ်းလဵဝ်ၼႃႇ ၼႃႇ ၸၢႆးလၢဝ်သႂ်ၶဝ်ၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ တႆးႁဝ်းၵေႃႈမိူၼ်ၵၼ်ၼေႃႈ။ ႁဝ်းၵေႃႈႁွင်ႉပိူၼ်ႈပီႈၼွင်ႉ ပိူၼ်ႈယုမ်ႉယိူဝ်ႈယုမ်ႉငႅၼ်ႈ ယုမ်ႉငႅၼ်ႈတေႃႇႁဝ်းႁေ ၽႅတ်ႈၵႂႃႇ။ ပိူၼ်ႈၽႅတ်ႈမႃးၵေႃႈ ႁဝ်းၶိုၼ်းႁွင်ႉပိူၼ်ႈဝႃႈပီႈၼွင်ႉ၊ ပိူၼ်ႈၵေႃႈယုမ်ႉယိူဝ်ႈယုမ်ႉငႅၼ်ႈတေႃႇႁဝ်းႁေ ႁဝ်းသမ်ႉထၢင်ႇဝႃႈပိူၼ်ႈမၢတ်ႈႁဝ်းတႄႉ မၼ်းႁိုဝ်ၸႂ်ႈၼႃႇ။ မၼ်းမီးၽႂ်မၢတ်ႈႁဝ်း ဢဝ်ၶႂ်ႈလၢတ်ႈၼႄသူ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉတႆး ႁႂ်ႈတုၵ်းယွၼ်းၶဝ်ႈၵႂႃႇၼႂ်းမၢၵ်ႇႁူဝ်ၸႂ်လုၵ်ႈလၢၼ် ၽူႈဢွၼ်ႁူဝ်ၵူႈၸိူဝ်ႉၵူႈၵူၼ်းဢဝ်ႁႄႉၼႃႇ။ တိုၼ်ႇလႆႈယဝ်ႉ ယႃႇပေၼွၼ်းတိၵ်း ယႃႇပေထၢင်ႇလူမ်းထၢင်ႇလႅင်ႉ ဢၼ်လႆႈၵိၼ်လႆႈငၢၼ်းၼႆႉတိၵ်း ႁႂ်ႈယွမ်းႁပ်ႉဝႃႈ ၵၢပ်ႈပၢၼ်လဵဝ်ၼႆႉ ၵမ်ႇၽႃႇမၼ်းပၼ်ႇၵႂႃႇတၢင်းၼႃႈၼႃႇ မၼ်းလႆႈပၼ်ႇၵႂႃႇလင်။ ပေႃးၵမ်ႇၽႃႇပၼ်ႇၵႂႃႇလင် ဝႄႈၸိူင်ႉၵဝ်ၶႃႈဝႃႈၼႃႇ ၸႂ်ႈ ၵမ်ႇၽႃႇပၼ်ႇၵႂႃႇလင်ၼႆႉ ႁိုဝ်ၵေႃႈ ဢၼ်ပူၼ်ႉမႃး မိူဝ်ႈဝႃးမိူဝ်ႈသိုၼ်း ပူၼ်ႉမႃး 100 ပီ 200 ပီ ၸိူင်ႉၼၼ် ႁဝ်းတိုၼ်းတေၶိုၼ်းထူပ်းၵၼ်ၶိုၼ်းဢေႃႈ ၵေႃႈလၢတ်ႈလႆႈယူႇ။ ပိူဝ်ႈၵမ်ႇၽႃႇပၼ်ႇၵႂႃႇၼႃႈၼႆႉ မီးႁဝ်းဢေႃႈ ၵူမ်ႈငွမ်ႈငွႆႈ ဝႆႈသႃႇထု ႁႂ်ႈပီႈၼွင်ႉၵၼ်။